ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပေႃးႁၼ်ဢၼတ်ႉတ ပူၼ်ႉတုၵ်ႉၶ ႁေႃးဝႆႉမိူဝ်ႈဝၼ်းထီႉ 15 လိူၼ်ၾႅပ်ႉဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ၵေႃႈလူဝ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ၵေႃႈလႆႈၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလႄႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းတေႃႇမေႃလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉၶဝ်ႈဢမ်ႇလႆႈ ပွင်းယဝ်ႉဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်ႁဝ်းဝူၼ်ႉထတ်းသၢင် တီႈၼႂ်းတူဝ်ႁဝ်းၼႆႉ ထမ်ႇမတြႃးၼႆႉ ဢမ်ႇၸႂ်ႈလူဝ်ႇၵႂႃႇဝူၼ်ႉတၢင်းၼွၵ်ႈ၊ ဝူၼ်ႉၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ ဝူၼ်ႉၼႂ်းၸႂ် ႁၼ်ၼႂ်းၸႂ်၊ ဝူၼ်ႉၼႂ်းၸဵပ်း ႁၼ်ၼႂ်းၸဵပ်း၊ ဝူၼ်ႉၼႂ်းထမ်း ႁၼ်ၼႂ်းထမ်း။ ဢၼ်ႁဝ်းႁဵတ်းၵၼ်ယူႇ ၵူႈဝၼ်းဝၼ်းၼႆႉၵေႃႈ ဢၼ်မၼ်းႁၼ်ငၢႆႈ မၼ်းႁပ်ႉႁူႉလႆႈငၢႆႈ တီႈမၼ်းပဵၼ်လွင်ႈတႄႉၼၼ်ႉ ႁဝ်းသမ်ႉၶိုၼ်းဢဝ်ၼႆႉ ဝူၼ်ႉပဵၼ်တြႃးၼၼ်ႉ ၸင်ႇဝႃႈႁဝ်း ယၵ်ႉတူၺ်းၼႂ်း ပေႃးတေဢဝ်ၵႂၢမ်းပိင်ႇၺၢပ်ႈဝႃႈၼႆၵေႃႈ ဢၼ်ႁဝ်းယၵ်ႉတူၺ်းတီႈတူဝ် ဢၼ်ႁဝ်းယုမ်ႇမႃးပဵၼ်တူဝ် ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ် ဝႃႈမၼ်းပဵၼ်ဢတ်ႉတ တူၺ်းၶဝ်ႈၵႂႃႇလီလီလူးၼႃႇ ပဵၼ်ဢတ်ႉတႁႃႉ ပဵၼ်ဢၼတ်ႉတတႄႉႁႃႉၼႃႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉ ၶႂ်ႈႁႂ်ႈႁူႉဝႃႈ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉသေႇသေႇ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ၵွပ်ႈပိူဝ်ႈႁဝ်းတိုၼ်းမီးလွင်ႈတၢင်းယုမ်ႇယမ်ဝႆႉယူႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈၽွင်းယၢမ်းလဵဝ်ၼႆႉ ႁဝ်းတိုၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႈတီႈဝႃႈပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ မၼ်းမီးတီႈလႂ်တႄႉ တီႈလႂ် ႁဵတ်းသိုဝ်ႈလႆႈဝႃႈ မၼ်းပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ တေလႆႈဢဝ်တႃၼိူဝ်ႉတူၺ်းႁႃႉ၊ ဢမ်ႇၼၼ်ၵေႃႈ တေလႆႈဢဝ်တႃၺၢၼ်ႇတူၺ်းႁႃႉၼႆ။ ပေႃးဢဝ်တႃၼိူဝ်ႉတူၺ်းၼႆၼႆႉ မီးႁူဝ်ၼိုင်ႈပွတ်း မီးမိုဝ်းသွင်ပွတ်း မီးၶႃသွင်ပွတ်း မီးတူဝ်ၼိုင်ႈပွတ်း မီးယူႇႁူၵ်းပွတ်းဢႃႈ။ မႃးၸူႉတုမ်ၵၼ်ၼႆႉ ၸင်ႇတေတၢင်ႇၸိုဝ်ႈဝႃႈပဵၼ်ၵူၼ်းၼၼ်ႉၼႃႇ။ သမ်ႉသႂ်ႇၸိုဝ်ႈသင်။ ပေႃးတင်ႈတႄႇမိူဝ်ႈမႃး တႄႇပတိသၼ်ႇထေႇ ၸႃႇတိၵိူတ်ႇၶိုၼ်ႈမႃးၼႂ်းတွင်ႉၼၼ်ႉ ပႆႇမီးတိူဝ်ႉ၊ ႁူဝ်ၵေႃႈပႆႇမီး၊ မိုဝ်းၵေႃႈပႆႇမီး၊ ၶႃၵေႃႈပႆႇမီး၊ တူဝ်ၵေႃႈပႆႇမီး ၼႃႇ။ မၼ်းပဵၼ်ၼမ်ႉယႃႇတီႇဢုတုၶွင်ပေႃႈလႄႈမႄႈ မႃးတုမ်ႉတိူဝ်ႉၺႃးၵၼ်ယဝ်ႉၼႆႉ မၼ်းၸင်ႇတေၽုတ်းပေႃႇၵိူတ်ႇၶိုၼ်ႈ ပဵၼ်မႃးၼႃႇ။ ၵွပ်ႈပိူဝ်ႈသင်ဢွၼ်ႁူဝ်မႃးၼႃႇၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇ ၵွပ်ႈပိူဝ်ႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉမိူဝ်ႈလဵဝ်ၼႆႉ မိူဝ်ႈပူၼ်ႉမႃးၵေႃႈ မၼ်းၵေႃႈမီးလွင်ႈတၢင်းယုမ်ႇၽိတ်းဝႆႉၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းယုမ်ႇၽိတ်းၼႆႉၼႃႇ ပိူၼ်ႈႁွင်ႉဢဝိၸ်ႉၸႃႇ ယုမ်ႇၽိတ်း။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ၵွပ်ႈပိူဝ်ႈမီးလွင်ႈတၢင်းယုမ်ႇၽိတ်း ဢဝိၸ်ႉၸႃႇ ၸင်ႇတေၵိူတ်ႇ။ ၵွပ်ႈပိူဝ်ႈမီးဢဝိၸ်ႉၸႃႇၼႆႉ ၸင်ႇတေမီးသင်ႇၶႃႇရ။ သင်ႇၶႃႇရၼႆႉ ၵွပ်ႈပိူဝ်ႈပေႃးႁဝ်းႁၼ်ၽိတ်းယဝ်ႉၼႆႉ ႁူႉဝႃႈ မၼ်းတိုၵ်ႉတေလႅၵ်ႈလၢႆႈၽဝၼၼ်ႉ မၼ်းတိုၵ်ႉတေမီးလွင်ႈတၢင်းလႅၵ်ႈလၢႆႈၶၢႆႉတီႈ မိူဝ်ႈၼႆႉႁဝ်းယုမ်ႇမိူဝ်ႈလဵဝ်ၼႆႉ ႁဵတ်ႇဢၵျွင်းတီႈႁဝ်းယုမ်ႇမိူဝ်ႈလဵဝ်ၼႆႉ ၽွၼ်းဢၵျူဝ်းၼႆႉ မၼ်းတေၶၢႆႉၵႂႃႇတၢင်းၼႃႈ။ ၵွပ်ႈပိူဝ်ႈမီးႁဵတ်ႇႁၢင်ႈဢဝ်ဢၵျွင်းၼႆႉ ၸင်ႇတေမီးၽွၼ်းဢၵျူဝ်းၼၼ်ႉၼႃႇ။ ႁဵတ်ႇႁၢင်ႈဢဝ်ဢၵျွင်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်း ဢဝိၸ်ႉၸႃႇတူဝ်ၼႆႉလႄႈ မၼ်းၸင်ႇတေပဵၼ်သင်ႇၶႃႇရ။ သင်ႇၶႃႇရ တီႈမၼ်းလႅၵ်ႈလၢႆႈၽဝ ႁွင်ႉဝႃႈသင်ႇၶႃႇရ။ ပေႃးဝႃႈလႅၵ်ႈလၢႆႈမႃး မိူၼ်ၼင်ႇႁဝ်းဝႃႈမႃး တႄႇပတိသၼ်ႇထေႇ ၼႂ်းတွင်ႉမႄႈၼႆႉၵေႃႈ မၼ်းၶၢႆႉမႃးယူႇပဵၼ်ၵူၼ်းၼၼ်ႉၼႃႇ ပေႃးလီဝႃႈ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်း ပေႃးဝႃႈၵမ်ႇမၼိမိတ်ႈၵေႃႈၵိူတ်ႇဢႃႈ ႁၼ်ၵွၼ်ႈလိူတ်ႈႁႃႉ ပေႃးႁၼ်ၵွၼ်ႈလိူတ်ႈယဝ်ႉၵေႃႈ မႃးတႄႇပတိသၼ်ႇထေႇ ၵွပ်ႈပိူဝ်ႈဢဝိၸ်ႉၸႃႇ ၸင်ႇတေပဵၼ်သင်ႇၶႃႇရ။ ယွၼ်ႉဝႃႈသင်ႇၶႃႇရၼႆႉ ၸင်ႇတေပဵၼ်ဝိၺ်ႇၺၢၼ်ႇ။ ပေႃးဝႃႈမႃးတႄႇပတိသၼ်ႇထေႇ ၼႂ်းတွင်ႉမႄႈယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈၸပ်းတွင်ႉ ၵွႆႈယူႇ ၵွႆႈယူႇ ႁိုင်ႁိုင်မႃး 1 လိူၼ် 2 လိူၼ် 3 လိူၼ်မႃးၼႆႉ တူင်ႉမႃး တူင်ႉမႃး မိူၼ်မၼ်းမႃးတႄႇပတိသၼ်ႇထေႇ တိုၵ်ႉလဵၵ်ႉလဵၵ်ႉၵႂႃႇၼၼ်ႉ တိုၵ်ႉမီးဢသၢၵ်ႈသၢႆၸႂ်ဝႆႉ ဢမ်ႇပႆႇႁူႉတိူဝ်ႉ မိုဝ်းၵေႃႈဢမ်ႇပႆႇဢွၵ်ႇတိူဝ်ႉ တိၼ်ၵေႃႈဢမ်ႇပႆႇဢွၵ်ႇတိူဝ်ႉ မၼ်းတိုၼ်းၶူတ်ႉၶူၺ်ႇဝႆႉ မိူၼ်ၼင်ႇတူၺ်းဢီႇႁူၵ်းမၼ်းၼႃႇ လုၵ်ႈၶဵတ်ႇလုၵ်ႈၵူပ်းၸိူဝ်းၼၼ်ႉ မၼ်းမိူၼ်ၼၼ်ဝႃႈ ဢမ်ႇပႆႇမီး ဢမ်ႇပႆႇႁူႉၸၵ်းဝႃႈမီးႁူဝ်တိူဝ်ႉ ဢမ်ႇပႆႇႁူႉဝႃႈ မီးတိၼ် မီးၶႃတိူဝ်ႉ။ ႁိုဝ်ႁဝ်းဝႃႈ ပေႃးတေဢဝ်ငဝ်ႈတႄႇပတိသၼ်ႇထေႇမႃးၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵိူတ်ႇမႃးလႄႈ မၼ်းမႃးတႄႇပတိသၼ်ႇထေႇလႄႈ မီးႁူဝ် မီးမိုဝ်း မီးၶႃယဝ်ႉ ဢမ်ႇၸႂ်ႈ။ ၵႃႈၸူဝ်ႈမၼ်းတေမႃးပဵၼ်ႁူဝ် ပဵၼ်မိုဝ်း ပဵၼ်ၶႃၼၼ်ႉ ၸင်ႇဝႃႈ ၵွပ်ႈပိူဝ်ႈမီးဝိၺ်ႇၺၢၼ်ႇ မီးၸႂ်ဢႃႈ ၼၼ်ႉလႄႈ မီးၸႂ်တူင်ႉဝႆႉယူႇၼႂ်းတွင်ႉႁဝ်းဢႃႈ။ မီးဝိၺ်ႇၺၢၼ်ႇ မႃးတႄႇပတိသၼ်ႇထေႇယဝ်ႉ။ ယွၼ်ႉပိူဝ်ႈဝႃႈ မီးဝိၺ်ႇၺၢၼ်ႇ ႁိုင်ပဵၼ်ႁိုင်မႃး 3 လိူၼ် 4 လိူၼ်မႃးၼႆၵေႃႈ ၵွႆးၵွႆး မီးႁူဝ်ၽုတ်းမႃး မီးမိုဝ်းၽုတ်းမႃး မီးၶႃၽုတ်းမႃး တေႃႇထိုင် ၸမ် 6 လိူၼ် 7 လိူၼ်ဢီႈသင်မႃးၼႆၼႆႉ ပိူၼ်ႈၵႂႃႇၵူတ်ႇထတ်းတူၺ်းၼႆ ၸင်ႇတေႁူႉဝႃႈ ပဵၼ်တူဝ်ပူႇတူဝ်မႄႈၼၼ်ႉၼႃႇ။ ၸွင်ႇဢၼ်ၼၼ်ႉ မၼ်းၸင်ႇတေၵိူတ်ႇၼၢမ်ႇယုပ်ႈ။ ၵွပ်ႈပိူဝ်ႈမီးဝိၺ်ႇၺၢၼ်ႇ ၸင်ႇတေမီးၼၢမ်ႇယုပ်ႈၼၼ်ႉၼႃႇ။ ၵေႃႈလႆႈမီးယုပ်ႈမီးၼၢမ်ႇယဝ်ႉ ထိုင်တီႈပတိသၼ်ႇထေႇ မၼ်းၵႄႇမႃးယဝ်ႉၼႆၸိုင် ထိုင်တီႈ 9 လိူၼ် 10 လိူၼ်မႃးယဝ်ႉၼႆ ၸမ် 10 လိူၼ်ပၢႆ ၶဝ်ႈ 11 လိူၼ်မႃးယဝ်ႉၼႆၸိုင် မၼ်းၵေႃႈၽုတ်းဢွၵ်ႇမႃး။ ပေႃးဝႃႈမၼ်းၽုတ်းဢွၵ်ႇမႃးဝၼ်းၼၼ်ႉၵေႃႈ ႁူႉဝႃႈထဝ်ႈၵမ်းလဵဝ်ဢႃႈ။ မိူဝ်ႈၸႃႇတိမၼ်းယူႇၼႂ်းတွင်ႉၼႃႇ ၸႃႇတိပတိသၼ်ႇထေႇ ၵွပ်ႈပိူဝ်ႈ ဢဝိၸ်ႉၸႃႇ ဝိၺ်ႇၺၢၼ်ႇ ၼၢမ်ႇရုပ်ႈ မၼ်းၵိူတ်ႇၶိုၼ်ႈ တီႈမၼ်းပဵၼ်ၸႃႇတိ။ ထိုင်တီႈၵိူတ်ႇဢွၵ်ႇမႃးဝၼ်းၼိုင်ႈၼႆႉၵေႃႈ ပဵၼ်ၸရႃႇ။ ၸရႃႇၼႆႉ ပွင်ႇဝႃႈထဝ်ႈ ထဝ်ႈဢၼ်မၼ်းယူႇၼႂ်းတွင်ႉ။ ထိုင်တီႈမၼ်းၵိူတ်ႇဢွၵ်ႇမႃးယဝ်ႉၼႆ ၸင်ႇတေႁူႉၸၵ်းဝႃႈ ႁူလီဢႃႈ ဢမ်ႇလီဢႃႈ တႃလီဢႃႈ ဢမ်ႇလီဢႃႈ ႁူလင်လီဢမ်ႇလီဢႃႈ ၸွင်ႇမၼ်းႁူၼူၵ်ႇႁႃႉ ၸွင်ႇမၼ်းတႃမွတ်ႇႁႃႉ ၸွင်ႇသူပ်းမၼ်းလီယူႇႁႃႉ တူဝ်မၼ်းၼႆႉ ဢင်ႇၵႃႇလီယူႇႁႃႉ ၸွင်ႇမီးဢသၢၵ်ႈသၢႆၸႂ်ယူႇႁႃႉၼႆ။ ပေႃးမိူဝ်ႈမၼ်းပႆႇၵိူတ်ႇမႃး မၼ်းၵေႃႈပႆႇႁူႉတိူဝ်ႉဝႃႈ ဢင်ႇၵႃႇလၵ်ႉၶၼႃႇမၼ်းၼႆႉ ၸွင်ႇမၼ်းတဵမ်ထူၼ်ႈ။ ႁူတီႈဢၼ်မၼ်းမီးယူႇၼၼ်ႉ ၸွင်ႇမၼ်းယိၼ်းသဵင်၊ တႃတီႈမၼ်းၽုတ်းဢွၵ်ႇမႃးၼၼ်ႉ ၸွင်ႇမၼ်းႁၼ်ႁၢင်ႈသင်၊ ႁူလင်ၼႆႉ မၼ်းၸင်ႇႁူႉၸၵ်းဢၢႆယူႇႁႃႉၼႆ၊ လိၼ်ႉၼႆႉ မၼ်းၸင်ႇတေႁူႉၸၵ်းဢရသႃႇယူႇႁႃႉ၊ တူဝ်ၼႆႉ မၼ်းၸင်ႇတေႁူႉၸၵ်းၼူၼ်းၶႅင်ယူႇႁႃႉ၊ ၸႂ်ၼႆႉ မၼ်းၸင်ႇတေႁူႉဝႃႈၼႆ ၸင်ႇတေႁူႉမႃးလွႆးလွႆး။ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉၼႆႉ မၼ်းမီးမႃးၵမ်းလဵဝ်။ ၵွပ်ႈပိူဝ်ႈမီးသလႃႇယတၼၼႆႉ ၸင်ႇတေမီးၽတ်ႉသ။ ၵေႃႈလႆႈထိုင်တီႈ သလႃႇယတၼ ၵိူတ်ႇၶိုၼ်ႈယဝ်ႉၼႆႉ ႁူၼၼ်ႉ ၵႆႉလႆႈထွမ်ႇသဵင် လီယူႇတႄႉတႄႉၼႆႉ ၵႆႉလႆႈထွမ်ႇသဵင်ဢၼ်တူဝ်ၸဝ်ႈၵဝ်ႇ မိူဝ်ႈၵိူၺ်းယူႇ ၸိူဝ်းႁူတႄႉတႄႉၼႆႉၵေႃႈ မၼ်းၸင်ႇတေႁူႉမႃး ႁူၼၼ်ႉ။ ၵွပ်ႈပိူဝ်ႈဝႃႈ ၽတ်ႉသတၢင်းႁူ မၼ်းႁူႉဝႃႈ လီထွမ်ႇ လီထွမ်ႇ၊ ၽတ်ႉသတၢင်းတႃ မၼ်းႁူႉၸၵ်းဝႃႈ ႁၢင်ႈလီ ႁၢင်ႈၸႃႉ၊ ၽတ်ႉသ ဢၼ်ၽတ်ႉသၼၼ်ႉၼႃႇ မၼ်းပိုင်ႈဢိင်လိူဝ်သေ ၼႂ်းသလႃႇယတၼလႄႈ မၼ်းၸင်ႇတေမီးၽတ်ႉသ။ ၵွပ်ႈပိူဝ်ႈမီးသလႃႇယတၼ ၸင်ႇတေမီးၽတ်ႉသ။ ၵွပ်ႈပိူဝ်ႈ ၽတ်ႉသတၢင်းႁူ၊ ၽတ်ႉသတၢင်းတႃ၊ ၽတ်ႉသတၢင်းႁူလင်၊ ၽတ်ႉသတၢင်းလိၼ်ႉ၊ ၽတ်ႉသတၢင်းတူဝ်၊ ၽတ်ႉသတၢင်းၸႂ်။ ထိုင်တီႈၽတ်ႉသမႃးယဝ်ႉၼႆႉ ၸင်ႇတေၵိူတ်ႇဝေႇတၼႃႇ။ သဵင်လီၼႆႉၵေႃႈ ႁၢင်ႈလီၼႆႉၵေႃႈ ပဵၼ်သုၶဝေႇတၼႃႇ၊ ႁၢင်ႈၸႃႉၼႆႉၵေႃႈ ပဵၼ်တုၵ်ႉၶဝေႇတၼႃႇ။ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ႁွင်ႉဝႃႈယူႇၵၢင်ၵၢင်ၼၼ်ႉ ဢုပဵၵ်ႉၶႃႇဝေႇတၼႃႇ။ သဵင်လီ သုၶဝေႇတၼႃႇ၊ သဵင်ဢမ်ႇလီ တုၵ်ႉၶဝေႇတၼႃႇ။ သဵင်လီၵေႃႈဝႃႈ သဵင်ဢမ်ႇလီၵေႃႈဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ႁွမ်ၼႃႇ ပဵၼ်သုၶဝေႇတၼႃႇ၊ မဵၼ် ပဵၼ်တုၵ်ႉၶဝေႇတၼႃႇ၊ ဢမ်ႇမဵၼ်ဢမ်ႇႁွမ် ဢုပဵၵ်ႉၶႃႇဝေႇတၼႃႇ။ လီၵိၼ် ပဵၼ်သုၶဝေႇတၼႃႇ၊ ဢမ်ႇလီၵိၼ် ပဵၼ်တုၵ်ႉၶဝေႇတၼႃႇ။ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ လီထီႉလီတိူဝ်ႉလီၼုင်ႈ ပဵၼ်သုၶဝေႇတၼႃႇ၊ ဢမ်ႇလီထီႉလီတိူဝ်ႉလီၼုင်ႈ ပဵၼ်တုၵ်ႉၶဝေႇတၼႃႇ။ လီထီႉလီတိူဝ်ႉလီၼုင်ႈၵေႃႈဝႃႈ ဢမ်ႇလီထီႉလီတိူဝ်ႉလီၼုင်ႈၼႆၵေႃႈဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၸိူၵ်ႈၼႃႇ ပဵၼ်သုၶဝေႇတၼႃႇ၊ ဢမ်ႇၸိူၵ်ႈ ပဵၼ်တုၵ်ႉၶဝေႇတၼႃႇ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႆႉ ပေႃးတေဢဝ်ငဝ်ႈပတေႇပတိသၼ်ႇထိမႃးၼႆႉ မၼ်းမီးသင်တႄႉ။ ၸင်ႇဝႃႈ မၼ်းမႃးၵိုတ်းဝႆႉတီႈဝေႇတၼႃႇၼႆႉ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းပိုင်ႈဢိင်ဝေႇတၼႃႇပဵၼ်ပိူင်လူင်ဢႃႈ။ တႃႇတေၶိုၼ်းသိုပ်ႇၵႂႃႇတၢင်းၼႃႈၼၼ်ႉၼႆၵေႃႈ ပေႃးယင်းယုမ်ႇယမ်ဝႃႈပဵၼ်ဢတ်ႉတၼႆၸိုင် မၼ်းၵေႃႈတေၵိူတ်ႇတၼ်ႇႁႃႇဢၼ်ၼႆႉ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီႉယဝ်ႉတိူဝ်ႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉ ထွမ်ႇမိူဝ်ႈလႂ်ၵေႃႈဢမ်ႇဢိမ်ႇ တူၺ်းမိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ၼူမ်မိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ၵိၼ်မိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ထီႉတိူဝ်ႉမိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ၸိူၵ်ႈမိူဝ်ႈလႂ်ၵေႃႈဢမ်ႇမေႃဢိမ်ႇ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ထီႉယဝ်ႉတိူဝ်ႉယဝ်ႉၶႂ်ႈထီႉၶႂ်ႈတိူဝ်ႉထႅင်ႈ ၸိူၵ်ႈယဝ်ႉၵေႃႈသမ်ႉၶႂ်ႈၸိူၵ်ႈထႅင်ႈ ႁူဢမ်ႇၸၢင်ႈထွမ်ႇဢၼ်ၽိတ်း တႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ၸၢင်ႈၼူမ်ဢၼ်ၽိတ်း သူပ်းၸၢင်ႈၵိၼ်ဢၼ်ၽိတ်း တူဝ်ၸၢင်ႈထီႉတိူဝ်ႉႁဵတ်းဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း ၼႆႉ ၵိူတ်ႇႁႂ်ႈပဵၼ်ဝေႇ ၵိူတ်ႇႁႂ်ႈပဵၼ်တၼ်ႇႁႃႇ။ မၼ်းထတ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 ်းတၢမ်းၵၼ်မႃးၵမ်းလဵဝ်။ ၵမ်းၼႆႉ ၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇႁႂ်ႈၶႂ်ႈပဵၼ်ၼၼ်ႉႁွင်ႉဝႃႈ ၵႂၢမ်းယၢၵ်ႇႁႂ်ႈၶႂ်ႈပဵၼ်ၼၼ်ႉႁွင်ႉဝႃႈ ဢိမ်ႇတိူၵ်ႈ ဢၼ်ဝႃႈၼၼ်ႉၼႃႇ။ ပေႃးဢမ်ႇဢိမ်ႇတိူၵ်ႈယဝ်ႉၼႆႉ ၵိူတ်ႇဢုပႃႇတၢၼ်ႇၼၼ်ႉၼႃႇ၊ ၸႂ်ၸပ်းၸႂ်ၸွႆးၼၼ်ႉၼႃႇ။ ပေႃးၵိူတ်ႇဢုပႃႇတၢၼ်ႇၼႆႉၵေႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၽဝၼႆႉ ၵိူတ်ႇၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆၵေႃႈ ပၼ်ၶိုၼ်းၵိူတ်ႇၶိုၼ်း ၸႃႇတိ ၸရႃႇ ပျႃႇထိ မရၼ ႁဵတ်းၸိူင်ႉၼႆၵေႃႈ ပၼ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈႁဝ်းယင်းတိုၵ်ႉမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၵဝ်တိၵ်းတိၵ်းဢႃႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ပေႃးမႃးဝူၼ်ႉဝႃႈပဵၼ်ႁူဝ်ၵဝ် တင်ႈတႄႇဢဝ်တႄႇပတိသၼ်ႇထႃႇ တႄႇပတိသၼ်ႇထီႇၼႆႉတူၺ်းလူး။ ႁဝ်းဝႃႈဢဝ်တႃၼိူဝ်ႉႁဝ်းတူၺ်းၵေႃႈ မၼ်းတိုၼ်းႁၼ်လႆႈ။ ဢမ်ႇပႆႇယုမ်ႇတိူဝ်းၼႆ လွၵ်ႇဢွၵ်ႇတူၺ်း ႁူဝ်ဢၼ်ဝႃႈၼၼ်ႉ ပေႃးၼင်ဢွၵ်ႇၵေႃႈ မၼ်းဢမ်ႇမီးဢႃႈ၊ မၼ်းမီးလုၵ်ႇတႄႉ။ မိုဝ်းဢၼ်ဝႃႈၼၼ်ႉ လွၵ်ႇၼင်ဢွၵ်ႇတူၺ်းဢႃႈ မၼ်းဢမ်ႇမီးဢႃႈ၊ မၼ်းမီးၼိူဝ်ႉတႄႉ။ ပေႃးဢဝ်ၼိူဝ်ႉဢွၵ်ႇမီးလုၵ်ႇ ဢဝ်လုၵ်ႇဢွၵ်ႇမီးဢဵၼ်၊ ပေႃးၽဝ်ပႅတ်ႈၵေႃႈ ဢမ်ႇမီးသင်ယဝ်ႉဢႃႈ။ ၶႃဢၼ်ဝႃႈၵေႃႈ ၼၼ်ႉၼင်ႇၵဝ်ႇ မၼ်းဢမ်ႇမီးသင်ဢႃႈ။ တီႈတႄႉတႄႉ မၼ်းပေႃးတေဢဝ်တႃၼိူဝ်ႉတူၺ်း ပေႃးတေဢဝ်တႃၼႂ်းတူၺ်းၼႆၸိုင် တူဝ်ႁဝ်းဢၼ်ဝႃႈၼၼ်ႉ ၸွင်ႇၸႂ်ႈတႄႉႁႃႉ။ သင်ဝႃႈမၼ်းပဵၼ်ၶႃၵဝ်တႄႉၼႆ၊ သင်ဝႃႈမၼ်းပဵၼ်မိုဝ်းၵဝ်တႄႉၼႆ၊ သင်ဝႃႈမၼ်းပဵၼ်တူဝ်ၵဝ်တႄႉၼႆ၊ သင်ဝႃႈမၼ်းပဵၼ်ႁူဝ်ၵဝ်တႄႉၼႆၼႆႉ တင်ႈတႄႇၸိၵ်းႁူဝ် လူင်းထိုင်တိၼ်ၼၼ်ႉ ပေႃးဝႃႈမၼ်းပဵၼ်ၶူၼ်ႁူဝ်ႁဝ်းတႄႉၼႆ ယႃႇပေမၼ်းၶၢဝ် ယႃႇပေမၼ်းႁွၵ်ႇ ယႃႇပေမၼ်းမီးၶီႈဢႃႈ။ ဝူၼ်ႉတူၺ်းလီလီ ပေႃးမၼ်းပဵၼ်ႁူဝ်ႁဝ်းတႄႉ ႁဝ်းလႆႈပွတ်ႇ လႆႈသုၵ်ႈ လႆႈထူဝ်း လႆႈသီ လႆႈလၢင်ႉ လႆႈသူၺ်ႈပၼ်မၼ်း တိၵ်းတိၵ်းလူး ႁူဝ်ႁဝ်းဢၼ်ဝႃႈၼၼ်ႉ။ ပေႃးဝႃႈမၼ်းပဵၼ်မၢၵ်ႇတႃႁဝ်းတႄႉၼႆ ယႃႇပေမၼ်းမေႃး တိုၼ်ႇၸဝ်ႉမႃးၼႆၵေႃႈ ႁိုင် ယႃႇပေလၢင်ႉၼႃႈတူၺ်း။ ယႃႇပေမၼ်းမီးၶီႈ ပေႃးပဵၼ်တႃႁဝ်း တင်ႈတႄႇႁူးလင် ၶီႈမုၵ်ႈၸိူဝ်းၼႆႉ ယႃႇပေမၼ်းမီး ၶဵဝ်ၼႆႉ ႁိုင်တဵမ်ဝႆႉသေႇသေႇ ယႃႇပေမၼ်းဝၢင်း ပေႃးပဵၼ်ၶွင်ႁဝ်းတႄႉ။ ႁဝ်းဝႃႈတင်ႈတႄႇ ၵွၵ်းႁူဝ်ၵႂႃႇၼႆႉ ဢဝ်တင်ႈတႄႇသဵၼ်ႈၶူၼ်ႁူဝ်ၼႆႉ တင်ႈတႄႇႁူၼႆႉ တင်ႈတႄႇတႃၼႆႉ တင်ႈတႄႇႁူးလင်သူပ်းၼႆႉ ၸိူဝ်းၼႆႉ ၶဵဝ်ၼႆႉ ၸိူဝ်းၼႆႉ တူၺ်းၶဝ်ႈၵႂႃႇလီလီ။ ဢၼ်ၼႆႉႁဝ်းဝႃႈ ႁိုင်ပေႃးပျႃးၼႆ လွၵ်ႇၼႆတူၺ်း တူဝ်ႁဝ်းဢၼ်ဝႃႈၼၼ်ႉလူး ပေႃးမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇပေဢၢပ်ႇၼမ်ႉ ယႃႇပေမၼ်းမီးၶီႈၶုၼ်ႇၶီႈၶႆႈဢႃႈ။ ပေႃးပဵၼ်မိုဝ်းႁဝ်းတႄႉၼႆၼႆႉ လဵပ်ႈမိုဝ်းႁဝ်း ယႃႇပေတတ်းတူၺ်းဢႃႈ။ ပေႃးပဵၼ်ၶႃႁဝ်းတႄႉၼႆ ၼင်ႇၵဝ်ႇ ယႃႇပေပွတ်ႇ ယႃႇပေလၢင်ႉ ယႃႇပေသုၵ်ႈ ယႃႇပေသီ ယႃႇပေတတ်းတူၺ်းဢႃႈ။ လဵပ်ႈၼၼ်ႉ တေပဵၼ်ႁိုဝ်ဝႆႉ။ ယႃႇပေဢၢပ်ႇၼမ်ႉတူၺ်း မွၵ်ႈဝူင်ႈသွင်ဝူင်ႈ လိူၼ်သွင်လိူၼ်တူၺ်းဢႃႈ။ ႁဝ်းဝႃႈ ပေႃးဝႃႈလူၺ်ႈလွင်ႈရူႇပထမ်းၼႆႉ ဝႃႈလူၺ်ႈလွင်ႈဢၼ်တီႈမၼ်းႁၼ်တႄႉတႄႉၼႆႉ မၼ်းၵေႃႈတိုၼ်းဝႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၸွင်ႇတူၺ်းတူဝ် ဢၼ်ၼႆႉ ႁဝ်းသၵ်းလႅင်းလွင်ႈဢၼ် မၼ်းၼႄၵၼ်လႆႈၵႃႈႁဝ်းဢႃႈ။ ပေႃးတေဝႃႈၼႄတူၺ်းလူးၼႆၵေႃႈ ႁဝ်းၼႄလႆႈ။ ၸွင်ႇမၼ်းပဵၼ်တႄႉႁႃႉၼႆ ႁဝ်းၵေႃႈသမ်ႉဝူၼ်ႉထတ်းသၢင်တူၺ်း။ ပေႃးလဵဝ်တၢင်းၼႂ်းဝႃႈလူးၼႆ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃးၼႆ ႁဝ်းဝႃႈ ပေႃးမၼ်းၸဵပ်းၶႃၼႆ ဢတ်ႉတသမ်ႉဝႃႈပဵၼ်ၶႃလူး ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ ပဵၼ်တူဝ် ဢတ်ႉတၼႆႉ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈတူဝ်ဝႆႉ။ သင်ဝႃႈမၼ်းပဵၼ်ႁူဝ်ၵဝ်တႄႉ ယႃႇပေႁႂ်ႈမၼ်းၸဵပ်းမၼ်းပူတ်ႇ။ သင်ဝႃႈမၼ်းပဵၼ်မိုဝ်းၵဝ်တႄႉ ယႃႇပေမၼ်းၵူၼ်ႉမၼ်းၶိုၼ်ႈ။ သင်ဝႃႈမၼ်းပဵၼ်ၶႃၵဝ်တႄႉ ယႃႇပေႁႂ်ႈမၼ်းၸဵပ်းမၼ်းၵႅၼ်ႇ။ သင်ဝႃႈမၼ်းပဵၼ်တွင်ႉပဵၼ်ၵူၼ်ႈၵဝ်တႄႉ ယႃႇပေႁႂ်ႈမၼ်းပူတ်ႇမၼ်းၸဵပ်းမၼ်းၶိုၼ်ႈသင်။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇလႆႈလူး။ ပေႃးမၼ်းၸဵပ်းမႃး ဢဝ်ႁၢႆၵမ်းလဵဝ်ၼႆ ႁူဝ်ၼႆႉ ၶႃၼႆႉ ပေႃးမၼ်းၸဵပ်း ဢဝ်ႁၢႆၵမ်းလဵဝ်ၼႆ ပေႃးမၼ်းဝႃႈပဵၼ်ၶႃၵဝ် ဢၼ်ဝႃႈၼၼ်ႉ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆ ဢၼ်ၼႆႉႁဝ်းဝႃႈ ဝူၼ်ႉတီႈတူဝ် ႁႂ်ႈႁၼ်ၼႂ်းတူဝ်၊ ဝူၼ်ႉတီႈတူဝ် ႁၼ်ထိုင်ၼႂ်းတူဝ်၊ ၼႂ်းတူဝ်ၼၼ်ႉပဵၼ်ႁိုဝ် ႁႂ်ႈႁၼ်။ ဢၼ်ၼႆႉႁဝ်းဝႃႈ သပ်းလႅင်းပျႃးၼႄလွင်ႈတၢင်း တီႈဝႃႈ တူဝ်ဢၼ်ႁဝ်းယုမ်ႇယမ် ဝႃႈပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၼၼ်ႉ ဢမ်ႇၸႂ်ႈဝႃႈ ၼႂ်းၽဝၸၢတ်ႈၼႆႉ ဢၢၼ်ႇၼပ်ႉၶပ်ႉမၼ်းဢမ်ႇလႆႈဝႃႈ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ တီႈတီႈၼႆႉ မၼ်းဢမ်ႇၸႂ်ႈပဵၼ်ၶွင်လဵၼ်ႈဝႃႈ။ ပေႃးဝႃႈမၼ်းပဵၼ်ၶႃၵဝ် ႁဝ်းလူဝ်ႇသင်ႇလႆႈ၊ ၵွပ်ႈပိူဝ်ႈႁဝ်းဝႃႈပဵၼ်ၶႃႁဝ်းလူး သင်ႇႁႂ်ႈမၼ်းၵိုတ်းဢိူဝ်ႈ၊ ယႃႇပေမၼ်းၸဵပ်းမၼ်းၵူၼ်ႉယၢင်ႇဢိူဝ်ႈ။ ပေႃးမၼ်းပဵၼ်ႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ်ၼၼ်ႉ သမ်ႉပဵၼ်သင်လႃႇ။ ၼႂ်းပႃႇလိႁဝ်း ပဵၼ်ယုၵ်ႈ ပဵၼ်ရုပ်ႈ။ ၼႂ်းသၽႃႇဝယုၵ်ႈၼၼ်ႉ ပဵၼ်ႁိုဝ်ဢႃႈ။ ၼႂ်းသၽႃႇဝယုၵ်ႈၼၼ်ႉ မၼ်းမီးလွင်ႈၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွပ်ႇပဵၼ်လူႉ။ ဢၼ်ဝႃႈၶႃၼႆႉ မၼ်းဢမ်ႇမီး။ ဢၼ်ဝႃႈဢႅဝ် ဢၼ်ဝႃႈၼၼ်ႉဢမ်ႇမီး၊ ဢၼ်ဝႃႈတွင်ႉ ဢၼ်ဝႃႈၼၼ်ႉဢမ်ႇမီး၊ ၵူၼ်ႈ ဢၼ်ဝႃႈၼၼ်ႉဢမ်ႇမီး၊ မိုဝ်း ဢၼ်ဝႃႈၼၼ်ႉဢမ်ႇမီး၊ တူဝ် ဢၼ်ဝႃႈၼၼ်ႉဢမ်ႇမီး၊ ႁူဝ် ဢၼ်ဝႃႈၼၼ်ႉဢမ်ႇမီး။ ပေႃးဢမ်ႇမီး ပဵၼ်သင်လႃႇ၊ မၼ်းပဵၼ်ယုၵ်ႈ ပဵၼ်ရုပ်ႈ။ ၼႂ်းသၽႃႇဝယုၵ်ႈ မၼ်းပဵၼ်ႁိုဝ်လႃႇ၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ပိူၼ်ႈႁွင်ႉဝႃႈ သၼ်ႇတတိ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼႆႉ တူၺ်းလီလီ မၼ်းၸဵပ်းဢၼ်လဵဝ်။ ၵမ်းၸဵပ်းဝႆႉ ၵမ်းသႅပ်ႇဝႆႉ ၵမ်းမႆႈ ၵမ်းၵႅၼ်ႇၼႆႉၼၼ်ႉ ၼၼ်ႉၼႃႇ မၼ်းပဵၼ်သၽႃႇဝယုၵ်ႈ။ သမ်ႉပဵၼ်ယုၵ်ႈသင်လႃႇ၊ ယုၵ်ႈထၢတ်ႈၼႆႉ မၼ်းပိုင်ႈဢိင်လိင် ပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ၼႂ်းတူဝ်ႁဝ်းၼႆႉ ၼႂ်းတူဝ်သတ်ႉတဝႃႇၵေႃႈ မိူၼ်ၵၼ်ၼႃႇ၊ ၼႂ်းၵုၼ်ဢၼ်တီႈႁဝ်းယူႇမိူဝ်ႈလဵဝ်ၵေႃႈ မိူၼ်ၵၼ်ၼႃႇ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး။ ပေႃးဝႃႈမၼ်းယင်းတိုၵ်ႉမၢၼ်ႇယူႇၵေႃႈ မၼ်းပႆႇပိူင်ႈ။ ပေႃးမိူဝ်ႈလႂ်မၼ်းမၢၼ်ႇမႃးၼႆႉ ထၢတ်ႈလူမ်းမၢၼ်ႇႁႃႉ၊ ထၢတ်ႈၾႆးမၢၼ်ႇႁႃႉ၊ ထၢတ်ႈလိၼ်မၢၼ်ႇႁႃႉ၊ ထၢတ်ႈလူမ်းမၢၼ်ႇႁႃႉ၊ ၵပ်းၵၢႆႇလူၺ်ႈလွင်ႈထၢတ်ႈလိၼ်ၼမ်ႉလူမ်းၾႆးမၢၼ်ႇႁႃႉ ၸိူင်ႉၼႆ မၼ်းၵေႃႈၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ၸွင်ႇဝႃႈ ပေႃးထၢတ်ႈလိၼ်မၼ်းမၢၼ်ႇမႃးၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းလၢင်ႈႁဝ်းၶႅင်။ ပေႃးဝႃႈထၢတ်ႈလူမ်းမၼ်းမၢၼ်ႇမႃးယဝ်ႉၼႆ မၼ်းၸၢင်ႈႁဵတ်းႁႂ်ႈ သဵၼ်ႈဢဵၼ်သဵၼ်ႈလိူတ်ႈႁဝ်းၶၢတ်ႇ။ ပေႃးထၢတ်ႈၾႆးမၢၼ်ႇမႃးၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵတ်းပူၼ်ႉမႆႈပူၼ်ႉ။ ပေႃးဝႃႈထၢတ်ႈၼမ်ႉမၢၼ်ႇမႃးၼႆ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ်ၽီယႃႉ ပဵၼ်တုမ်ႇ ၼႃႇ ပဵၼ်တုမ်ႇမႆႈၼႆႉ ပဵၼ်ၽီၼႆႉ ပဵၼ်ပိူဝ်ႉပဵၼ်လၢင်ႈၼႆႉ ၸိူင်ႉၼႆ။ ဢၼ်ၼႆႉၵေႃႈ ပိူဝ်ႈထၢတ်ႈလိၼ်ၼမ်ႉလူမ်းၾႆးမၢၼ်ႇၼႆႉ မၼ်းပဵၼ် ၸွင်ႇဝႃႈၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁဝ်းလီလႆႈၵႆႉၵႆႉလႄႇတူၺ်းမၼ်းယူႇတိၵ်းတိၵ်း ၽွၼ်းလီမၼ်းၼႆႉ ႁႃလီဝႃႈဢမ်ႇမီးဢႃႈ။ မၼ်းဢမ်ႇၸႂ်ႈဝႃႈ တူၺ်းလွင်ႈလၢႆလၢႆၼႆႉ ပေႃးတူၺ်းၵႂႃႇတိၵ်းတိၵ်းၼႆ ပေႃးႁူႉဢၼ်ပွင်ႇၸႅင်ႈလႅင်းၸႂ်ယဝ်ႉ ႁဝ်းဢမ်ႇဢဝ်မႃးပဵၼ်ၶွင်ႁဝ်းယဝ်ႉ ႁဝ်းယွမ်းႁပ်ႉသၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းပဵၼ်သၽႃႇဝယုၵ်ႈထၢတ်ႈလိၼ် မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းယဝ်ႉၼႆၸိုင် လွင်ႈတၢင်းတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းၼၼ်ႉၼႆႉ မၼ်းပဵၼ်သၽႃႇဝယုၵ်ႈထၢတ်ႈ လွင်ႈတၢင်းဢၼ်တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ ၼႂ်းလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၸွင်ႇဝႃႈမၼ်းယူႇတီႈၵဝ်ႇတီႈလဵဝ် ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈ မၼ်းပိူင်ႈဢႃႈ။ ပေႃးထၢတ်ႈလိၼ်ၼမ်ႉလူမ်းၾႆးဢမ်ႇႁဵတ်းယဝ်ႉၵေႃႈ လူဝ်ႇတၢႆၵႂႃႇ။ ထၢတ်ႈလိၼ်ၼမ်ႉလူမ်းၾႆးဢမ်ႇႁဵတ်းၵၢၼ်ယဝ်ႉၵေႃႈ တႄႇဝႃႈ မိူဝ်ႈဢသၢၵ်ႈသၢႆၸႂ်ႁဝ်းယင်းပႆႇၶၢတ်ႇၼႆႉ မၼ်းတိုၼ်းႁဵတ်းယူႇတိၵ်းတိၵ်းဢႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ႁဝ်းထၢမ်ဝႃႈ ႁဝ်းတေပၢႆႈမၼ်းပူၼ်ႉ ဢမ်ႇပူၼ်ႉ။ ပေႃးမိူဝ်ႈလႂ် မၼ်းၵိုတ်းယဝ်ႉၵွၼ်ႇၼႃႇ၊ မၼ်းၵိုတ်းယဝ်ႉ သမ်ႉတေပူၼ်ႉႁႃႉၼႆ မၼ်းပူၼ်ႉ သမ်ႉၵႂႃႇၵိူတ်ႇမႂ်ႇထႅင်ႈ သမ်ႉတုၵ်ႉၶထႅင်ႈၼၼ်ႉ။ ၵမ်းၼႆႉ လၢႆးပူၼ်ႉႁဝ်းၼၼ်ႉ ႁဝ်းတေယွမ်းႁပ်ႉဝႆႉလႄႈ ပူၼ်ႉႁႃႉပိူင်ၼိုင်ႈ၊ ဢမ်ႇယွမ်းႁပ်ႉလႄႈ ပူၼ်ႉႁႃႉပိူင်ၼိုင်ႈၼၼ်ႉၼႃႇ။ ၵူၼ်းႁဝ်းတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ၵွပ်ႈပိူဝ်ႈဢမ်ႇယွမ်းႁပ်ႉလႄႈ မၼ်းၵေႃႈၵိူတ်ႇတၢႆဢဝ်တိၵ်းတိၵ်းၼႃႇ။ ပေႃးထိုင်တီႈယွမ်းႁပ်ႉမႃးယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းတေၸူးပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႆ ႁဝ်းၵေႃႈႁဵတ်းၵၢၼ်ပၼ်မၼ်းယူႇၼႆၵေႃႈ တေႃႇထိုင်ႁဝ်းပေႃး ႁၼ်ထိုင်သၽႃႇဝ တီႈမၼ်းပဵၼ်ဢၼတ်ႉတတႄႉယဝ်ႉၼႆႉ ဢၼ်ဝႃႈတူဝ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီးတႄႉလူးၼႆၼႆႉ။ တီႈယဝ်ႉယဝ်ႉမၼ်းၼႆႉၵေႃႈ ၶိုဝ်းႁဝ်းႁူႉႁၼ်ဝႃႈ တူဝ်ႁဝ်းၼႆႉ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်သၽႃႇဝရုပ်ႈထၢတ်ႈဢၼ်ၼိုင်ႈတႄႉ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပဵၼ်ႁွင်ႉဝႃႈ သၼ်ႇတတိ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၵေႃႈ ႁဝ်းလူဝ်ႇယွမ်းႁပ်ႉဝႃႈ လွင်ႈတၢင်းတီႈမၼ်းသိုပ်ႇပဵၼ်သိုပ်ႇလူႉ ပေႃးတူၺ်းၶဝ်ႈၵႂႃႇလိုၵ်ႉလိုၵ်ႉၼႆၸိုင် မၼ်းမီးလွင်ႈတၢင်းၵိူတ်ႇၶိုၼ်ႈတင်ႈယူႇလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇလူႉၵႂႃႇ မၼ်းၵေႃႈႁဵတ်းၵၢၼ်ၶွင်မၼ်းတိၵ်းတိၵ်းဢႃႈ။ ၵေႃႈၼႂ်းဢႃႇႁႃႇရတၢင်းၵိၼ်ၼႆႉ တီႈႁဝ်းလႆႈၵိၼ်ၶဝ်ႈၵႂႃႇၼၼ်ႉ ဢႃႇႁႃႇရတၢင်းၸႂ်လႄႈသင် ဢႃႇႁႃႇရတၢင်းသူပ်းလႄႈသင် ဢႃႇႁႃႇရတၢင်းတူဝ်လႄႈသင် ႁဝ်းလဵင်ႉမၼ်းယူႇၵူႈဝၼ်း ၵူႈဝၼ်း။ ပေႃးႁဝ်းၵႂႃႇလဵင်ႉၽိတ်းၼႆၵေႃႈ မၼ်းၸၢင်ႈၵိုတ်းပႅတ်ႈဢႃႈ။ ဢၼ်မၼ်းထၢင်ႇႁၢင်ႈလႆၵႂႃႇလီလီၵေႃႈ မၼ်းၵေႃႈၵႅပ်ႈလူင်း ၵႅပ်ႈလူင်းၵေႃႈ ယေႃးၵႃႇတၢင်းၸဵပ်းတၢင်းမႆႈပေႃႇမႃးၼႃႇ။ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ထၢင်ႇဝႃႈမၼ်းတေလီၼႆ ယူႇယူႇၵႂႃႇမၼ်းတေလီ မၼ်းဢမ်ႇၸႂ်ႈ။ ၵေႃႈၼႆ ပေႃးႁူႉႁၼ်သၽေႃးပိူင်တႄႉ ပိုင်ႈဢိင်လိူဝ်သေၼႆႉလႄႈ ႁူႉႁၼ်သၽေႃး ဝၢင်းႁႂ်ႈပဵၼ်သၽေႃးတြႃးၼႆ ၵေႃႈသမ်ႉတေလႆႈပိုင်ႈဢိင်တီႈဢၼ် ၼႂ်းယုၵ်ႉတူဝ်ၼႆႉၼင်ႇၵဝ်ႇ။ ပေႃးဢမ်ႇမီးယုၵ်ႉၵေႃႈ သမ်ႉၸၢင်ႈဢဝ်လႆႈႁဵတ်းၵၢၼ်ၼင်ႇၵဝ်ႇ။ ပိုင်ႈဢိင်ယုၵ်ႉဢၼ်ၼိုင်ႈဢၼ်လဵဝ်ၵေႃႈ သမ်ႉဢမ်ႇလႆႈ။ မိူၼ်ၼင်ႇ ႁဝ်းႁဵတ်းၽၵ်းၼၼ်ႉၼႃႇ တူမ်ႈၼမ်ႉလၢႆလၢႆၵူၺ်းၼႆ သမ်ႉဢမ်ႇမီးၽၵ်းၵေႃႈ သမ်ႉဢမ်ႇလႆႈ။ တေလႆႈသႂ်ႇၽၵ်း။ ပေႃးမီးၽၵ်းယဝ်ႉၼႆ သမ်ႉသႂ်ႇၵိူဝ်ဢမ်ႇလႆႈ။ မဵဝ်းသူမ်ႈ မဵဝ်းၽၢတ်ႇ မဵဝ်းၸဵမ်း မဵဝ်းဝၢၼ် ၸိူဝ်းၼႆႉ သမ်ႉတေလႆႈလေႃးၵၼ်ၵွၼ်ႇ မၼ်းၸင်ႇတေၸၢင်ႈၵိၼ်။ မိူၼ်ၼၼ်ၼင်ႇၵဝ်ႇ ၵၢၼ်တီႈလႆႈမႃးပဵၼ်ၵူၼ်းၼႆႉၵေႃႈ ပိုင်ႈဢိင် ဢၼ်လႂ်ဢၼ်ၼိုင်ႈၼႆႉလႄႈ ၸင်ႇတေၵိူတ်ႇၶိုၼ်ႈမႃးပဵၼ်ၵူၼ်းလႆႈ ၸင်ႇတေၵိူတ်ႇၶိုၼ်ႈမႃးပဵၼ်ယုၵ်ႉလႆႈ။ မၼ်းၵေႃႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၸင်ႇတေၵိူတ်ႇၶိုၼ်ႈမႃးပဵၼ်ယုၵ်ႉဢၼ်ဝႃႈၼၼ်ႉ ၸင်ႇတေလႆႈ။ ၵူၺ်းၵႃႈ ပေႃးႁဝ်းဝူၼ်ႉလွင်ႈတူဝ်ၼႆႉ ပေႃးႁဝ်းဝူၼ်ႉလွင်ႈယုၵ်ႉၼႆ လွင်ႈဝိၺ်ႇၺၢၼ်ႇ လွင်ႈဝေႇတၼႃႇ မၼ်းၵေႃႈတိုတ်ႉမႃးတီႈၼိုင်ႈၵမ်းလဵဝ်။ ဢမ်ႇၸႂ်ႈဝႃႈ ဝူၼ်ႉတူဝ်ဢၼ်လဵဝ်ၼႆႉ ဢမ်ႇဢဝ်လႆႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းဝႃႈဝူၼ်ႉလွင်ႈယုၵ်ႉၼႆၵေႃႈ လွင်ႈၸႂ်လႄႈ လွင်ႈၸဵပ်းၼႆႉ မၼ်းတိုၼ်းတေမႃးတီႈယုၵ်ႉသဵင်ႈသဵင်ႈၼႃႇ။ လွင်ႈၼၢမ်ႇလႄႈ လွင်ႈဝေႇတၼႃႇၼၼ်ႉ မၼ်းသမ်ႉၶိုၼ်းတေလၼ်ႇလႅၼ်ႈမႃးတီႈယုၵ်ႉၵမ်းလဵဝ်။ ပေႃးလၢႆးဝိပသ်သၼႃႇဝႃႈၼႆ ပေႃးလၢႆးသတိသမႃႇထိဝႃႈၼႆ သမ်ႉဢမ်ႇၸႂ်ႈ။ ပေႃးမၼ်းဝူၼ်ႉတူဝ်ၵေႃႈ တူၺ်းတူဝ်ဢၼ်လဵဝ်ၵၼ် ၸႂ်မၼ်းဢမ်ႇဝူၼ်ႉဢႃႈ ဝေႇတၼႃႇၵေႃႈ မၼ်းဢမ်ႇဝူၼ်ႉ ၼႆႉမၼ်းပိူင်ႈၵၼ်ၸိူင်ႉၼၼ်။ ၸင်ႇဝႃႈ ပေႃးပိူၼ်ႈလမ်းယုၵ်ႉလႆႈၼႆ ပဵၼ်ရူႇပၼၼ်ႉၼႃႇ၊ ပေႃးဝူၼ်ႉယုၵ်ႉဢၼ်လဵဝ်ၵူၺ်း ပဵၼ်ရူႇပ ပေႃးလႆႈမႃး။ ပေႃးဝူၼ်ႉၼၢမ်ႇဢၼ်လဵဝ်ၵူၺ်းၼႆ ပဵၼ်ဢရူႇပ။ ပေႃးဝၢင်းၶၼ်ႇထႃႇလႆႈၵွၼ်ႇ ၸင်ႇတေပဵၼ်ဢရိယႃႇ။ လၢႆးတီႈႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ ႁဝ်းတူၺ်းၼႂ်းယုၵ်ႉၼႆၵေႃႈ ဝိၺ်ႇၺၢၼ်ႇလႄႈ ဝေႇတၼႃႇ မၼ်းတိုၼ်းတိုတ်ႉမႃးၸွမ်းဢႃႈ။ ဝေႇတၼႃႇၼႆႉ မၼ်းၸႅၵ်ႇၽႄဝႆႉသၢမ်ဢၼ်ၼႃႇ၊ သၺ်ႇၺႃႇ သင်ႇၶႃႇရ ပဵၼ်ဝေႇတၼႃႇ၊ သၺ်ႇၺႃႇ သင်ႇၶႃႇရ ဝေႇတၼႃႇ မၼ်းယူႇၼႂ်းဝေႇတၼႃႇၼၼ်ႉၼႃႇ၊ သၺ်ႇၺႃႇလႄႈ သင်ႇၶႃႇရၵေႃႈ ဢၼ်ၼႆႉပွင်ႇဝႃႈ တူၺ်းတူဝ် ႁၼ်ၼႂ်းတူဝ်၊ ဢၼ်ႁၼ်ၼႂ်းတူဝ်ၼႆႉ ပဵၼ်သင်လႃႇ၊ ပဵၼ်ယုၵ်ႉ။ ဢၼ်ႁူႉၼႂ်းတူဝ်ၼႆႉ ႁူႉဝႃႈသင်လႃႇ၊ ႁူႉဝႃႈမၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်သၽႃႇဝယုၵ်ႉ မီးလွင်ႈတၢင်းသိုပ်ႇပဵၼ်သိုပ်ႇလု ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈတႄႉ။ ဢတ်ႉတသမ်ႉဝႃႈ ပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ဢၼ်ၼႆႉၽိတ်းယဝ်ႉ။ ႁဝ်းသမ်ႉတေလႆႈဢဝ်လၢႆး ဢၼတ်ႉတဝိၸ်ႉၸႃႇ တႃႇတေတတ်းၶၢတ်ႇပႅတ်ႈ လွင်ႈဢဝိၸ်ႉၸႃႇ လွင်ႈတၢင်းဢၼ်ႁၼ်ၽိတ်းယုမ်ႇၽိတ်းႁဝ်းၼၼ်ႉ၊ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပဝႆႉ လွင်ႈဢဝိၸ်ႉၸႃႇလႄႈ လွင်ႈတၼ်ႇႁႃႇၼႆႉ၊ ဢဝိၸ်ႉၸႃႇၼႆႉ မၼ်းမိူၼ်ၼင်ႇ မိတ်ႉသႃႇတိတ်ႉထိ၊ တၼ်ႇႁႃႇၼႆႉ မၼ်းမိူၼ်ၼင်ႇ မိတ်ႉသႃႇသင်ႇၵပ်ႉပ။ သမ်ႉၶိုၼ်းဢဝ် ဢၼတ်ႉတဝိၸ်ႉၸႃႇၼႆႉ မၼ်းမိူၼ်ၼင်ႇ သမ်ႇမႃႇတိတ်ႉထိ တိုၵ်ႉငႅပ်ႈ ၵပ်းၸွမ်းလွင်ႈတၢင်းဢၼ်ႁၼ်ၽိတ်း ဢဝိၸ်ႉၸႃႇ ဢတ်ႉတ ဢတ်ႉတ ပွင်ႇဝႃႈ ဢဝိၸ်ႉၸႃႇ ဢဝ်ဢၼတ်ႉတဝိၸ်ႉၸႃႇ တၼ်ႇႁႃႇသမ်ႉဢဝ် သမ်ႇမႃႇသင်ႇၵပ်ႉပ ဝူၼ်ႉထတ်းသၢင်ဝႃႈ ဢမ်ႇဢဝ် ဢမ်ႇၶႂ်ႈလႆႈ ဢမ်ႇၶႂ်ႈမီး ဢမ်ႇၶႂ်ႈႁၼ် ဢမ်ႇၶႂ်ႈၼူမ် မၼ်းမီးၵႃႈမီးၶၼ်သင် ႁၢင်ႈၼၼ်ႉၵေႃႈပဵၼ်ႁၢင်ႈၵူၺ်း ဢမ်ႇမီးႁၢင်ႈပိူၼ်ႈႁၢင်ႈႁဝ်း ဢမ်ႇမီးႁၢင်ႈၵဝ်ႁၢင်ႈၶဝ်။ သဵင်ၼၼ်ႉၼႆႉၵေႃႈ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း ဢမ်ႇမီးသဵင်ၶဝ်သဵင်ၵဝ် သဵင်ၼႆႉၵေႃႈပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ႁၢင်ႈၼၼ်ႉၵေႃႈ မၼ်းဢမ်ႇမီးႁၢင်ႈပိူၼ်ႈႁၢင်ႈႁဝ်း ဢမ်ႇမီးႁၢင်ႈၵဝ်ႁၢင်ႈၶဝ် ႁၢင်ႈၼၼ်ႉၵေႃႈပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢူႈပိူင်ႇလႄႈဢၼတ်ႉတ မၼ်းပဵၼ်ယူႇပဵၼ်ၼင်ႇမူတ်းမူတ်းၵူၺ်း။ ႁူးလင်တီႈဢၼ်ႁဝ်းလႆႈၼူမ်ၼၼ်ႉၼႆႉၵေႃႈ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ မၼ်းၽတ်းၽွင်ႈမႃးၵေႃႈ ၵႂႃႇၵူၺ်းၼင်ႇၵဝ်ႇ။ ဢႃႇႁႃႇရတၢင်းၵိၼ်ၼၼ်ႉ မၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ဢၼ်ႁဝ်းလႆႈထီးတိူဝ်ႉၼၼ်ႉၼႆႉ မၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် ပေႃးထီးတိူဝ်ႉတူၺ်းၼႆၵေႃႈ ႁူႉၸၵ်းဝႃႈ မၼ်းၶႅင်ၼႆႉ မၼ်းဢူၼ်ႈၼႆႉ မၼ်းၼၵ်းၼႆႉ ပေႃးဝႅၵ်ႇဝႆႉၵေႃႈၼၵ်း ပေႃးဝၢင်းဝႆႉၵေႃႈဝဝ်။ ပေႃးယူႇယူႇၶႅင်မႃးၼႆၵေႃႈ ယူႇယူႇပေႃးၶႅင်ယဝ်ႉၼႆၵေႃႈ မိူၼ်ၼင်ႇႁဝ်းတူမ်ႈယၢင်ႇၼိုင်ႈ ၸိူဝ်ႉၼိုင်ႈလွင်ႈၼၼ်ႉၼႃႇ တီႈတႄႇမၼ်း တူမ်ႈၶဝ်ႈႁႃႉ တူမ်ႈၽၵ်းႁႃႉ တူမ်ႈမၼ်းႁႃႉ ပေႃးတူမ်ႈၵႂႃႇတူမ်ႈမႃး မၼ်းလၢၼ်ႈယဝ်ႉၼႃႇ ပေႃးလၢၼ်ႈၵေႃႈဢူၼ်ႈၵႂႃႇယဝ်ႉ ပေႃးမၼ်းၶႅင် မီးၶႅင်ၵေႃႈမီးဢူၼ်ႈ မီးၼၵ်းၵေႃႈမီးဝဝ် ပေႃးမၼ်းၼၵ်း ႁဝ်းဝၢင်းၵေႃႈဝဝ်ၼၼ်ႉၼႃႇ။ ပေႃးမၼ်းၶႅင် ႁဝ်းၵႆႉၵႆႉတူမ်ႈမၼ်း မၼ်းလီလီၼႆၵေႃႈ မၼ်းၵေႃႈဢူၼ်ႈပႅတ်ႈယဝ်ႉၼႃႇ မၼ်းၵေႃႈမိူၼ်ၼၼ်ၵူၺ်း။ မၼ်းမီးပိူၼ်ႈ မီးႁဝ်း မီးၶဝ် မီးၵဝ် မၼ်းမီးလွင်ႈတၢင်းတုမ်ႉတိူဝ်ႉတူၺ်း လၢႆလွၵ်းလၢႆလၢႆသေၼၼ်ႉၵူၺ်း။ ဢၼ်ၸိူၵ်ႈၼၼ်ႉၼႆၵေႃႈ မၼ်းမီးၸိူၵ်ႈပိူၼ်ႈၸိူၵ်ႈႁဝ်း မီးၸိူၵ်ႈၶဝ်ၸိူၵ်ႈၶဝ် မၼ်းမီးဢၼ်ႁူႉလွၵ်းလၢႆလၢႆၵူၺ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ ၼႆႉတၢၼ်ႇလီ ၸၢင်ႈတတ်း ပုတ်းၶၢတ်ႇလႆႈ လွင်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီးၼၼ်ႉ ဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပ တီႈဝႃႈတႄႉၵေႃႈ သမ်ႇမႃႇတိတ်ႉထိၵေႃႈ ပဵၼ်ဢၼတ်ႉတ၊ သမ်ႇမႃႇသင်ႇၵပ်ႉပၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ တီႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်ဢတ်ႉတၼၼ်ႉ တူၺ်းၶဝ်ႈလီလီ မၼ်းဢမ်ႇၸႂ်ႈဢတ်ႉတ မၼ်းပဵၼ်ဢၼတ်ႉတ။ တီႈႁဝ်းဝူၼ်ႉဝႃႈပဵၼ်ၵဝ်ၼႆႉ တူၺ်းၶဝ်ႈလီလီ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ တီႈဝႃႈၸိူင်ႉၼႆၵူၺ်း။ ငဝ်ႈမၼ်းၵေႃႈ ဢဝ်ဢၼတ်ႉတၵိုၵ်းၸွမ်း၊ ၵၢင်မၼ်းၼၼ်ႉၼႆႉၵေႃႈ သမ်ႉၶိုၼ်းဢဝ်ဢၼတ်ႉတၵိုၵ်းၸွမ်း။ ၼၼ်ႉၵေႃႈလႄႈ တၼ်ႇႁႃႇတေတူၵ်း၊ ၼၼ်ႉၵေႃႈလႄႈ ဢဝိၸ်ႉၸႃႇတေၶၢတ်ႇၼၼ်ႉ။ မီးသွင်တူဝ်ၼႆႉ မီးလၢႆးၼႆႉ တႃႇတေတိုၵ်းတေႃးပေႉမၼ်းလႆႈၼၼ်ႉ။ ဢၼ်ၼႆႉႁဝ်းဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈသပ်းလႅင်းၵႂႃႇယဝ်ႉ။ ၵေႃႈလႆႈတူၺ်းၸႂ်ႁၼ်ၼႂ်းၸႂ်ၼႆႉ ပိူဝ်ႈဝႃႈယူႇလွၵ်ႇယူႇလၢႆၼႆႉ တႃႇတေတူၺ်းၸႂ်ၼႆႉ ၶိုဝ်းမၼ်းပေႃးၼိမ်သဝ်းဝႆႉၼႆႉ မၼ်းဢမ်ႇသူႈမီး။ ၸႂ်ႁဝ်းၼႆႉၵႂႃႇ မၢင်ပွၵ်ႈတိုၼ်းၶိုၼ်းၵေႃႈ ဢမ်ႇၸၢင်ႈလပ်း ပေႃးဝူၼ်ႉမႃးၼႆႉ တေႃႇထိုင်မိူင်းလႅင်းၵေႃႈ ယင်းဢမ်ႇၸၢင်ႈလပ်း ပေႃးတေႁႂ်ႈဝူၼ်ႉတႄႉ လွင်ႈၸႂ်ၼႆႉ မၼ်းၼမ်ၼႃႇလူး။ မိူၼ်လိင်းဢႃႈ ဝႅင်ႇၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅင်ႇဢၼ်ၼိုင်ႈ ဢၼ်ၼိုင်ႈ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ မၼ်းဢမ်ႇၸႂ်ႈဝႃႈဝူၼ်ႉ ၵႄႇၵႄႇၵႄႇ မၼ်းတိုၼ်းဝူၼ်ႉၼမ်ၼမ်ဢႃႈ။ ဢဝ်လွင်ႈဢၼ်ၵဝ်ႇမႃးဝူၼ်ႉ ဝူၼ်ႉ ဝူၼ်ႉၵႂႃႇ ဝူၼ်ႉမႃး ဝူၼ်ႉၵႂႃႇ ဝူၼ်ႉမႃး တိၵ်းတိၵ်းဢႃႈ လွင်ႈၵဝ်ႇ။ ၵမ်းပေႃးယဝ်ႉ ဝူၼ်ႉၵႂႃႇလွင်ႈတၢင်းၼႃႈ၊ ၵူၺ်းၵႃႈ ဢၼ်မၼ်းဝူၼ်ႉလွင်ႈတၢင်းလင်ၼႆႉ မၼ်းသမ်ႉၶိုၼ်းပဵၼ်ႁိုဝ်လႃႇ။ ၵမ်းၼၼ်ႉၼႆႉ မၼ်းဢဝ်လွင်ႈတၢင်းတုၵ်ႉၶမႃးဝူၼ်ႉၼႆႉ လွင်ႈတၢင်းလင်ၼၼ်ႉၼႃႇ။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉ ၵမ်းၼၼ်ႉ မၼ်းဢဝ်လွင်ႈတၢင်းသုၶမႃးဝူၼ်ႉၼႃႇ။ ဢၼ်မၼ်းဝူၼ်ႉသင်လႃးလႃးၼႆႉ ၸွင်ႇမၼ်းယဝ်ႉ ၶႃႈဢမ်ႇယဝ်ႉ ပဵၼ်ဢုပဵၵ်ႉၶႃႇဝႆႉၼင်ႇၵဝ်ႇ။ ဢၼ်မၼ်းဝူၼ်ႉလွင်ႈတၢင်းလင်ၼႆႉ မၼ်းပဵၼ်တုၵ်ႉၶဝေႇတၼႃႇ၊ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼႆႉ မၼ်းပဵၼ်သုၶဝေႇတၼႃႇ၊ ဢၼ်ဝူၼ်ႉသင်လႃးလႃးၼႆႉ သမ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႆႉၼင်ႇၵဝ်ႇ။ ပေႃးဝႃႈမၼ်းပၼ်ႇယူႇလႄႈ ဢမ်ႇမီးၺၢၼ်ႇပိၺ်ႇၺႃႇၵေႃႈ မၼ်းၵေႃႈသမ်ႉပႆႇပူၼ်ႉၸႂ်ဝေႇတၼႃႇတိူဝ်ႉၼႃႇ။ မၼ်းတိုၵ်ႉပဵၼ်ၸႂ်ၵိလေႇသႃႇ ဢမ်ႇပႆႇႁူႉႁၼ်တၼ်းၸွမ်းမၼ်း ဢမ်ႇပႆႇမေႃသၢင်ႈလၢင်းဝႃႈ ၸႂ်တီႈမၼ်းဝူၼ်ႉယူႇၽွင်းယၢမ်းလဵဝ်ၼႆႉ ပေႃးမႃးဝူၼ်ႉဝၼ်းၼိုင်ႈဝၼ်းၼိုင်ႈ ဝူင်ႈၼိုင်ႈဝူင်ႈၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ ပီၼိုင်ႈပီၼိုင်ႈ ၶိင်ႇၶၢဝ်းယၢမ်းၼိုင်ႈၼႆႉ ၸႂ်ႁဝ်းၼႆႉ လႅၵ်ႈလၢႆႈၵႂႃႇၵူႈၶိင်ႇၼႃႇ။ တေႃႇ 1 ၸူဝ်ႈမူင်းၼႆႉ မၼ်းတေလႅၵ်ႈလၢႆႈၵႂႃႇၵႃႈႁိုဝ်ၵေႃႈဢမ်ႇႁူႉ။ ဢၢပ်ႇၼမ်ႉၶပ်ႉလႆႈလူး ၶႂ်ႈလီၵေႃႈလီ ၶႂ်ႈႁၢႆႉၵေႃႈႁၢႆႉ။ မၢင်ပွၵ်ႈၵေႃႈဝၢင်းလႆႈ မၢင်ပွၵ်ႈၵေႃႈဢမ်ႇဝၢင်းလႆႈ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇလႆႈ မၢင်ပွၵ်ႈၵေႃႈၸူမ်းၸွမ်းမၼ်းယူႇ မၢင်ပွၵ်ႈၵေႃႈၶီၸွမ်းမၼ်းယူႇ။ ၼႆႉမၼ်းယင်းပၼ်ယူႇၼႂ်းဝေႇတၼႃႇတိၵ်းတိၵ်းၼႃႇ။ ပေႃးမိူဝ်ႈလႂ်မီးၺၢၼ်ႇပိၺ်ႇၺႃႇၵႂႃႇငႅပ်ႈတူၺ်းၼႆၼႃႇ ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်းလူး။ တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ ပဵၼ်တႄႉၶႃႈ ၸႂ်ႁဝ်း ဢၼ်ဝႃႈၼၼ်ႉ ၼႆႉႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ၸႂ်ႁဝ်း ပဵၼ်ၸႂ်ၵဝ်။ ပေႃးမၼ်းပဵၼ်ၸႂ်ၵဝ်ၼႆ ႁဵတ်းသင်မၼ်းသမ်ႉၵႂႃႇဝူၼ်ႉလွင်ႈဢမ်ႇလီတိၵ်းတိၵ်းလႃႇ၊ သမ်ႉၵႂႃႇဝူၼ်ႉလွင်ႈတၢင်းတုၵ်ႉၶတိၵ်းတိၵ်းၵူၺ်းလႃႇ။ လွင်ႈဢၼ်လီ လွင်ႈဢၼ်တေႁဵတ်းႁႂ်ႈမၼ်းသိူဝ်းၸႂ်ၼႆႉ မၼ်းၵေႃႈဢမ်ႇဝူၼ်ႉလႃႇ။ ႁဵတ်းသင်မၼ်းထိင်းလႆႈလႃႇ ပေႃးမၼ်းပဵၼ်ၸႂ်ႁဝ်းတႄႉ။ ၼႆႉပေႃးႁဝ်းဝႃႈ ပေႃးတေၼႄၼမ်ႉၼႄတူဝ်မၼ်းၼႆ ႁဝ်းၵေႃႈသမ်ႉၶိုၼ်းတူၺ်းၸႂ်ႁဝ်းတူၺ်း ၸွင်ႇမၼ်းပဵၼ်ဢၼ်တႄႉႁႃႉ။ မိူဝ်ႈပူၼ်ႉမႃးၼၼ်ႉ ၸွင်ႇမၼ်းမိူၼ်ၼင်ႇတၢင်းႁဵတ်းငၢၼ်းၼၼ်ႉ ႁဝ်းၶႂ်ႈပဵၼ်ၶႂ်ႈလႆႈယူႇႁႃႉၼႆ မၼ်းတိုၼ်းဢမ်ႇမိူၼ်ၼၼ်ႉၼႃႇ။ ႁဝ်းၵေႃႈသမ်ႉၶႂ်ႈတႄႉႁႂ်ႈမၼ်းမိူၼ်ယူႇတိၵ်းတိၵ်း၊ ႁဝ်းသမ်ႉထၢင်ႇဝႃႈပဵၼ်ၸႂ်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ သင်ဝႃႈမၼ်းၼႄတၢင်းပိူၵ်ႇၼွၵ်ႈ မၼ်းၵေႃႈယင်းၼႄလႆႈမိူၼ်ၼင်ႇႁဝ်းၼႄမႃးၼႆႉ။ ပေႃးတေဢဝ်တၢင်းၼႂ်းဝႃႈလူးၼႆ ပေႃးတေဢဝ်ၵၢင်ၵၢင်ဝႃႈ တၢၼ်ႇႁဝ်းတေႁူႉလွင်ႈတၢင်းၼႂ်းတႄႉတႄႉၼႆ ႁဝ်းလူဝ်ႇမီးၺၢၼ်ႇပိၺ်ႇၺႃႇႁူႉၵၢင်ၵၢင်တၢင်းၵွၼ်ႇ။ ဢၼ်မၼ်းဝူၼ်ႉလွင်ႈတၢင်းလင်ၼၼ်ႉ မၼ်းပိူင်ႈမိူၼ်ၼင်ႇၵူၼ်းတၢႆ။ ဢၼ်ႁဝ်းၵႆႉႁေႃးၵႆႉသွၼ်ၵၼ်ၵူႈဝၼ်းၼႆႉ ဢမ်ႇၸႂ်ႈႁိုဝ် ဝူၼ်ႉတူၺ်းလီ။ တၢင်းလင်ၼႆႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉၼႃႇ။ မိူဝ်ႈၵၢင်ၼႂ်ၸဝ်ႉလႄႈသင် မိူဝ်ႈဝႃးလႄႈသင်ၼႆႉ ၸွင်ႇမၼ်းဢဝ်ၶိုၼ်းလႆႈ ဝူၼ်ႉတူၺ်းလီ။ မၼ်းတိုၼ်းဢမ်ႇဢဝ်ၶိုၼ်းလႆႈၼၼ်ႉၼႃႇ။ ပေႃးဢမ်ႇဢဝ်ၶိုၼ်းလႆႈၵေႃႈ မိူၼ်ၵူၼ်းတၢႆၼၼ်ႉၼႃႇ။ မၼ်းဢမ်ႇမီးဢၵျူဝ်းသင်ၼေႃႈ။ ဢၼ်ၼႆႉမၼ်းပဵၼ်ၺၢၼ်ႇၼေႃႈ။ ပေႃးႁဝ်းမေႃဝူၼ်ႉထတ်းသၢင်ၸိူင်ႉၼႆ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼႃႇ။ မိူဝ်ႈၽုၵ်ႈမႃး ၸွင်ႇတေလၢမ်းလႆႈၼႆ တေပဵၼ်ႁိုဝ်ဝႆႉ ၽုၵ်ႈၼၼ်ႉ။ မၼ်းတေၵတ်းပူၼ်ႉႁႃႉ တေမႆႈပူၼ်ႉႁႃႉ ယင်းဢမ်ႇႁူႉတိူဝ်ႉ။ မၼ်းတေပဵၼ်ႁိုဝ်ဝႆႉ ၽုၵ်ႈမႃးၼႆႉ ႁဝ်းယင်းဢမ်ႇလၢမ်းလႆႈၼႃႇ မိူဝ်ႈၽုၵ်ႈၼၼ်ႉ တေပဵၼ်ႁိုဝ်။ ဝူၼ်ႉၵေႃႈလႆႈၵႂႃႇဝူၼ်ႉၵႄႈ မိူဝ်ႈၽုၵ်ႈၼၼ်ႉ။ တွၼ်ႈၼၼ်ႉ မၼ်းယင်းတိုၵ်ႉယူႇမိူဝ်ႈၼႆႉ ပေႃးဝူၼ်ႉလွင်ႈမိူဝ်ႈၽုၵ်ႈမိူဝ်ႈႁိုဝ်းၼႃႇ ဝူၼ်ႉလွင်ႈဝူင်ႈၼႃႈ လိူၼ်ၼႃႈ ပီၼႃႈၼႃႇ။ မၼ်းမိူၼ်ၵူၼ်းၼွၼ်းလပ်းၵူၺ်းၼႃႇ တႃႇဝူၼ်ႉတၢင်းၼႃႈၼႃႇ မိူၼ်ၼၼ်ဝႃႈ။ ၵေႃႈလႆႈႁႂ်ႈယူႇတႄႉတႄႉ ယဵၼ်ယဵၼ်ယူႇ မိူၼ်ၼင်ႇၵူၼ်းဝွတ်ႇၼင်ႇၵဝ်ႇဝႃႈ။ ဢီႈသင်ၵေႃႈဢမ်ႇႁၼ်၊ မၢင်ပွၵ်ႈႁၼ်ယူႇၵေႃႈသမ်ႉဢမ်ႇဝူၼ်ႉ၊ မၢင်ပွၵ်ႈဝူၼ်ႉယူႇၵေႃႈသမ်ႉဢမ်ႇႁၼ်ၵေႃႈ ပိူင်ႈမိူၼ်ၼင်ႇၵူၼ်းတႃဝွတ်ႇဝႃႈ၊ မိူၼ်ၼင်ႇၵူၼ်းဢႃႉၵူၼ်းတႃဝွတ်ႇဝႃႈၼၼ်။ ဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼၼ်ႉလူးၼႆ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းၸင်ႇတေဢမ်ႇထိင်းလႆႈ။ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ၸႂ်ႁဝ်းဢၼ်ဝႃႈၼၼ်ႉ ႁဝ်းဢမ်ႇထိင်းလႆႈ။ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ဢၢၼ်ႇၼပ်ႉၶပ်ႉမၼ်းဢမ်ႇလႆႈ။ ၸႂ်မၼ်းဝူၼ်ႉၵႂႃႇၼၼ်ႉ မၼ်းဝႆးမၼ်းၽႆးၼႃႇ။ ယွၼ်ႉပိူဝ်ႈသင်ၼႆ ထိုင်တီႈဢၼ်ဝႃႈ ယွၼ်ႉပိူဝ်ႈသင်ၼႆၼႆႉ ၺၢၼ်ႇၼႆႉ ၸင်ႇတေၶဝ်ႈမႃး ဢဝ်မႃးၸႂ်ႉမိူဝ်ႈၶၢဝ်းယၢမ်းၼႆႉ။ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ ၸင်ႇတေဝႃႈ မၼ်းဢမ်ႇထိင်းလႆႈၼၼ်ႉ။ ပေႃးမၼ်းထိင်းလႆႈၵေႃႈ မၼ်းထုၵ်ႇဝႃႈပဵၼ်ၸႂ်ႁဝ်း ယွၼ်ႉဝႃႈ မၼ်းဢမ်ႇထိင်းလႆႈၼၼ်ႉၼႃႇ။ ၵူၺ်းၵႃႈ မၼ်းဢမ်ႇထိင်းလႆႈၼႆႉ ၼင်ႇႁိုဝ်လႄႈ မၼ်းတေႁႂ်ႈမၼ်းၵႄႇ ယႃႇပေမၼ်းပေႉၼမ် ယႃႇပေမၼ်းပေႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ ၸွင်ႇတေပဵၼ်လႆႈယူႇႁႃႉၼႆ။ မဵဝ်းၼႆႉၵေႃႈ ပေႃးႁဵတ်းၵေႃႈပဵၼ်လႆႈယူႇ။ တႃႇတေပဵၼ်လႆႈၼႆႉ တေလႆႈႁဵတ်းႁိုဝ်လႃႇ။ ၸွင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးၼႆ ၸႂ်ယင်းၸင်ႇတေၼိမ်လူး။ ၸင်ႇတေၼိမ်မႃး။ တႄႇၵူၺ်းၵႃႈ ဢမ်ႇႁႂ်ႈမၼ်းပိဝ်တႄႉ မၼ်းတိုၼ်းပဵၼ်လႆႈ။ ၵူၺ်းၵႃႈ တေႁႂ်ႈမၼ်းၼမ်လႄႈၵႄႇ ၵႄႇလႄႈ သမ်ႉပဵၼ်ဢၼ်ၼိုင်ႈဢၼ်လဵဝ်မႃးတႄႉၵေႃႈ မၼ်းၵေႃႈမီးလၢႆးႁဵတ်းမၼ်းၼၼ်ႉၼႃႇ။ ၸင်ႇဝႃႈ ၸဵပ်းႁဝ်းမီးလႂ်ၵေႃႈ ၸႂ်ႁဝ်းၸၢင်ႈမီးတီႈၼၼ်ႈ ဢၼ်ဝႃႈၼၼ်ႉ မၼ်းတေၸူႉလႆႈၼၼ်ႉၼႃႇ။ ၵေႃႈၼႂ်းၵမ်းလိုၼ်းသုတ်းမႃးၼႆႉၵေႃႈ ပေႃးမၼ်းၸႂ်ႈၸႂ်ႁဝ်းၼႆ သမ်ႉပဵၼ်ႁၢင်ႈၼၼ်ႉ ၼႆႉ တူၺ်းၸႂ်ႁၼ်ၼႂ်းၸႂ် ဢၼ်ဝႃႈၼၼ်ႉ ပိူၼ်ႈႁွင်ႉမၼ်းပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ် ၼၢမ်ႇထၢတ်ႈဢၼ်ဝႃႈၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ။ မႆႈၵတ်းဢုၼ်ႇၼၢဝ် ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ၸူႉတုမ်ၸပ်းယၢႆႈ ၸိုၼ်းယႂ်ႇပဵၼ်လူႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၼႆႉမၼ်းပဵၼ်သၽႃႇဝထၢတ်ႈ လိၼ်ၼမ်ႉလူမ်းၾႆးၼၼ်ႉၼႃႇ။ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီးတႄႉ၊ မၼ်းပဵၼ်ၼၢမ်ႇထၢတ်ႈ ၼႆႉ ၸွင်ႇဝႃႈ ႁႃတီႈၸႂ်ႁၼ်ၼႂ်းၸႂ်၊ တီႈတႄႉၵေႃႈ ၶိုဝ်းႁၼ်ဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈဢတ်ႉတ မၼ်းပဵၼ်ဢၼတ်ႉတၼႃႇ။ တီႈပွင်ႇမၼ်းၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ႁဝ်းဢႃႈ၊ မၼ်းပဵၼ်ဢၼတ်ႉတ။ ၸႂ်ႁဝ်းၼၼ်ႉၵေႃႈ မၼ်းဢမ်ႇၵိုမ်း၊ မၼ်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇၼၼ်ႉၼႃႇ ႁွင်ႉဢၼတ်ႉတၼၼ်ႉ။ ဢမ်ႇၸႂ်ႈဝႃႈ မၼ်းလူဝ်ႇၵႂႃႇတူၺ်း တင်ႈၵိူတ်ႇၶိုၼ်ႈ တင်ႈယူႇလူႉၵႂႃႇတႄႉ ဢမ်ႇၸႂ်ႈ။ ဢၼ်ၼႆႉ ၶိုဝ်းႁဝ်းပွင်ႇဝႃႈ ၵမ်းသုတ်းမႃးၼႆႉၵေႃႈ ၸႂ်ဢၼ်ႁဝ်းယုမ်ႇမႃးသေႇသေႇဝႃႈ ပဵၼ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈတႄႉ ပွင်ႇဝႃႈ ႁႃတူဝ်ႁၼ်ၼႂ်းတူဝ် ႁၼ်ဝႃႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်း။ တူၺ်းၸႂ်ႁၼ်ၼႂ်းၸႂ် ႁၼ်ဝႃႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ႁဝ်း။ ဢၼ်ဝႃႈပဵၼ်ၸႂ်ႁဝ်းၼႆႉ ပဵၼ်ဢတ်ႉတ၊ ဢၼ်ဝႃႈဢမ်ႇၸႂ်ႈၸႂ်ႁဝ်းၼႆႉ ပဵၼ်ဢၼတ်ႉတ။ ဢၼ်ၼႆႉသွင် တူၺ်းၸဵပ်းႁႂ်ႈႁၼ်ၼႂ်းၸဵပ်း ၼႆႉႁေႃႈ၊ တူၺ်းဝေႇတၼႃႇႁႂ်ႈႁၼ်ၼႂ်းဝေႇတၼႃႇ။ သမ်ႉပိုင်ႈဢိင်လိူဝ်သေ ရုပ်ႈလႄႈၼၢမ်ႇၼင်ႇၵဝ်ႇ၊ ရုပ်ႈထၢတ်ႈၼၢမ်ႇထၢတ်ႈ မၼ်းတေလႆႈၵိူတ်ႇဝေႇတၼႃႇမႃး။ ဢမ်ႇၸႂ်ႈဝႃႈ ရုပ်ႈထၢတ်ႈၼၢမ်ႇထၢတ်ႈၼႆႉ မၼ်းမီးၵႃႈတုၵ်ႉၶဢၼ်လဵဝ်ၵူၺ်း ဢမ်ႇၸႂ်ႈ။ မၢင်ပွၵ်ႈၵေႃႈ သုၶၵေႃႈမီးဢႃႈ၊ ႁွင်ႉဝႃႈ သုၶဝေႇတၼႃႇ။ မၢင်ပွၵ်ႈၵေႃႈ ပဵၼ်တုၵ်ႉၶဝေႇတၼႃႇ၊ မၢင်ပွၵ်ႈၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ မၼ်းတေလႆႈၵိူတ်ႇၶိုၼ်ႈပဵၼ်ဝေႇတၼႃႇထၢတ်ႈ။ ဢၼ်ဝႃႈပဵၼ်ၸဵပ်းၵဝ် ဢၼ်ဝႃႈၼႆႉ မၼ်းဢမ်ႇမီး၊ ၵဝ်ၸဵပ်း ဢၼ်ဝႃႈၼႆႉ မၼ်းဢမ်ႇမီး။ မၼ်းပဵၼ်ဝေႇတၼႃႇထၢတ်ႈၼႆႉ။ သုၶဝေႇတၼႃႇၼၼ်ႉ သမ်ႉပဵၼ်ႁိုဝ်လႃႇ။ ဢၼ်ဝဝ် ဢၼ်ဢူၼ်ႈ ဢၼ်ယၢႆႈ ဢၼ်ယွတ်ႇ ဢၼ်လူႉ ဢၼ်ဝဝ် ဢၼ်ပဝ်ႇ ၸိူဝ်းၼၼ်ႉၼႃႇ ၼၼ်ႉပဵၼ်သုၶဝေႇတၼႃႇ။ ဢၼ်မၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇ မၼ်းမႆႈ မၼ်းႁွၼ်ႉ ပူတ်း မၼ်းၵတ်ႉ ပူၼ်ႉ ၼၵ်းၼႃႇ ၶႅင်ၼႃႇ ၸပ်းၸိုမ်း ပဵၼ်ယူႇၸိူဝ်းၼႆႉ ပဵၼ်တုၵ်ႉၶဝေႇတၼႃႇ။ ဢၼ်တီႈသၽႃႇဝ ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼၼ်ႉ သမ်ႉပဵၼ် တုၵ်ႉၶၵေႃႈ ဢမ်ႇဢဝ်သႂ်ႇၸႂ်၊ သုၶၵေႃႈ ဢမ်ႇဢဝ်သႂ်ႇၸႂ်၊ ယူႇၵၢင်ၵၢင်ဝႆႉၼႆႉ ၼႆႉႁွင်ႉပဵၼ် ဢုပဵၵ်ႉၶႃႇဝေႇတၼႃႇ။ ၼႆႉပဵၼ်ဝေႇတၼႃႇ။ ပေႃးတေဝႃႈတႄႉတႄႉ ပေႃးၸႅၵ်ႇၽေ မၼ်းမီးသွင်ပိူင်ဝေႇတၼႃႇၼၼ်ႉ၊ တေႃးမၼတ်ႉသဝေႇတၼႃႇ လႄႈ သေႃးမၼတ်ႉသဝေႇတၼႃႇ။ တုၵ်ႉၶတီႈသုတ်း သုၶတီႈသုတ်း ၼႆႉ မၼ်းၵေႃႈ ဢမ်ႇပူၼ်ႉလိူဝ်သေ ဝေႇတၼႃႇထၢတ်ႈ။ မၼ်းပိုင်ႈလိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ မၼ်းၸင်ႇလႆႈၵိူတ်ႇၶိုၼ်ႈဝေႇတၼႃႇ။ ပိုင်ႈလိူဝ်သေ ထၢတ်ႈလိၼ် ၼမ်ႉ လူမ်း ၾႆး၊ တေႇၸေႃးထၢတ်ႈ ဝႃႇယေႃးထၢတ်ႈ ပထဝီႇထၢတ်ႈ ဢႃႇပေႃးထၢတ်ႈ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်ဝေႇတၼႃႇ။ ၵေႃႈဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၸဵပ်းၵဝ် ၵဝ်ၸဵပ်း ၵဝ်ဢမ်ႇမီး ပဵၼ်ဢၼတ်ႉတၼႆႉ ၸဵပ်းၼၼ်ႉ။ ၵဝ်တုၵ်ႉၶၼႃႇ ၵဝ်ဢမ်ႇမီး တုၵ်ႉၶၼႆႉ တူၺ်းလီလီ မၼ်းပဵၼ်ဢၼတ်ႉတၼႆႉ။ သဵင်လီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ သဵင်ဢမ်ႇလီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈလီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈၸႃႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁွမ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ မဵၼ်ၼႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ လီၵိၼ်ၵေႃႈ ဢမ်ႇမၼ်ႈၵိုမ်း၊ ဢမ်ႇလီၵိၼ်ၵေႃႈ ဢမ်ႇမၼ်ႈၵိုမ်း၊ လီထီႉလီတိူဝ်ႉၵေႃႈ ဢမ်ႇမၼ်ႈၵိုမ်း၊ ဢမ်ႇလီထီႉလီတိူဝ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၼႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ တႄႇဝႃႈ မၼ်းပဵၼ်ဢၼတ်ႉတ။ ပွင်ႇဝႃႈ တူၺ်းၸဵပ်း ႁႂ်ႈႁၼ်ဝႃႈ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ ၵဝ်ၸဵပ်း ၵဝ်ဢမ်ႇမီး၊ ၸဵပ်းၼၼ်ႉ မၼ်းပဵၼ်ဢၼတ်ႉတ။ ၵဝ်တုၵ်ႉၶၼႃႇ ၵဝ်ဢမ်ႇမီး၊ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ။ ၼႆႉႁဝ်းဝႃႈ တူၺ်းၼႂ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ၊ တူၺ်းထမ်ႇမ ႁႂ်ႈႁၼ်ၼႂ်းထမ်ႇမ၊ တူၺ်းထမ်း ႁႂ်ႈႁၼ်ၼႂ်းထမ်းၼႃႇ။ တူၺ်းထမ်း ႁႂ်ႈႁၼ်ၼႂ်းထမ်းၼႆႉ ပဵၼ်ႁိုဝ်လႃႇ။ ပေႃးတေဢဝ်တၢင်း ၼွၵ်ႈမၼ်းဝႃႈတႄႉၼႆၵေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတ။ မၼ်းပဵၼ်သၽႃႇဝ။ ဢမ်ႇဝႃႈၵၢင်ၶမ်ႈ ဢမ်ႇဝႃႈၵၢင်ၸဝ်ႉ ဢမ်ႇဝႃႈၶၢဝ်းၵတ်း ဢမ်ႇဝႃႈၶၢဝ်းၵူၼ်ႈ ဢမ်ႇဝႃႈၶၢဝ်းမႆႈ ၼိုင်ႈဝၼ်းၼိုင်ႈဝၼ်းပူၼ်ႉၵႂႃႇ ယဝ်ႉၵေႃႈပူၼ်ႉၵႂႃႇထႅင်ႈ တၢင်းလင်ပူၼ်ႉမႃး ပဵၼ်ဢတိတ်ႉၵႃႇလ၊ မိူဝ်ႈၽွင်းယၢမ်းလဵဝ် ပဵၼ်ပတ်ႉၸုပၼ်ႇ၊ တၢင်းၼႃႈမႃး ပဵၼ်ဢၼႃႇၵၢတ်ႈ။ ၼႂ်းလွင်ႈတၢင်းၸိူင်ႉၼၼ်ၼႆၵေႃႈ မၼ်းၵေႃႈလႆႈဝႃႈ ၼႄၼမ်ႉၼႄတူဝ် မိူၼ်ႁဝ်းတိုၵ်ႉလဵၵ်ႉလဵၵ်ႉဢွၼ်ႇဢွၼ်ႇ။ မိူဝ်ႈယူႇၼႂ်းတွင်ႉၼႆႉ ႁွင်ႉဝႃႈ ၵိူတ်ႇၶိုၼ်ႈ၊ မိူဝ်ႈဢွၵ်ႇမႃးယဝ်ႉၼႆႉ ႁွင်ႉဝႃႈ တင်ႈယူႇ။ ပေႃးၵွႆႈၵွႆႈထဝ်ႈ ၵွႆႈၵွႆႈထဝ်ႈ ဢသၢၵ်ႈၼမ်ၼမ်မႃးၼႆႉၵေႃႈ ၸမ်ပေႃးတေတၢႆမႃးၵေႃႈ လူႉၵႂႃႇ ၵိူတ်ႇၶိုၼ်ႈ ႁွင်ႉဝႃႈ ၸႃႇတိ၊ တင်ႈယူႇ ႁွင်ႉဝႃႈ ၵွႆႈၵွႆႈယႂ်ႇမႃးထိုင် ၸႃႇရႃႇ ပျႃႇထိ မရၼ ႁွင်ႉဝႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇၼႆႉ ႁွင်ႉမရၼ လူႉၵႂႃႇ ၼႆႉ ပေႃးတေဢဝ်လွင်ႈတၢင်းၵၢၼ်ၵူၼ်းႁဝ်းဝႃႈ ၼႆသင် ပေႃးဢဝ်ဝၼ်းၼိုင်ႈဝၼ်းၼိုင်ႈဝႃႈၼႆသင်ၼႆၵေႃႈ ၵၢင်ၼႂ်ၸဝ်ႉမႃးၼႆႉ မိူၼ်တႃဝၼ်းၼၼ်ႉၼႃႇ မၼ်းၵွႆႈၵွႆႈၽုတ်း ၼႃႈမိူင်းၵွႆႈၵွႆႈယုၵ်ႉမႃးယဝ်ႉၼႆၵေႃႈ တႃဝၼ်းၼႆႉၵွႆႈၵွႆႈၽုတ်းဢွၵ်ႇမႃး ၵိူတ်ႇၶိုၼ်ႈယဝ်ႉၼႆ ၶိုၼ်ႈ တေႃႇထိုင်တဵင်ႈဝၼ်း တင်ႈယူႇ။ ပေႃးဝၢႆးဝၼ်းမႃးၼႆႉ ၵွႆႈၵွႆႈၸၢႆႉ တေႃႇထိုင်မိူဝ်ႈလဵဝ် တူၵ်းဢဝ်ဢႃႈ။ ၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇ ၼႆႉမၼ်းပဵၼ်သၽႃႇဝတြႃးသဵင်ႈသဵင်ႈ။ ႁဝ်းဝႃႈ ပေႃးတေဢဝ်တူၼ်ႈမႆႉ ဢၼ်တီႈႁဝ်းယူႇႁဝ်းသဝ်း ပဵၼ်ဝတ်ႉဝႃးၽႃသိူဝ်ႇ ၼင်လိၼ်ၽႅၼ်ႇလိၼ် ၼမ်ႉလိၼ်ႁိၼ်ၽႃ ၼႂ်းသၽႃႇဝပိင်ႇထုင်း တင်းမူတ်းတင်းသဵင်ႈၼႆႉ မၼ်းတိုၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇသဵင်ႈသဵင်ႈ။ မိူၼ်ႁဝ်းတေႁဵတ်းတေသၢင်ႈၼႆၵေႃႈ မိူဝ်ႈႁဝ်းတိုၵ်ႉႁဵတ်းတိုၵ်ႉသၢင်ႈၼႆႉ မၼ်းၵိူတ်ႇဢႃႈၼႃႇ။ ပေႃးဝႃႈမၼ်းယဝ်ႉၵႂႃႇယဝ်ႉ မၼ်းတင်ႈယူႇဝႆႉ ယဝ်ႉတႄႉဝႃႈ မၼ်းတေယူႇႁိုင်ႁႃႉ ၸဵဝ်းၵႂႃႇႁႃႉ ၼၢၼ်းၵႂႃႇၶႃႈၼၼ်ႉၼႃႇ။ ၵူၺ်းၵႃႈ ႁူႉဝႃႈမၼ်းတေတင်ႈယူႇ ယဝ်ႉႁိုင်မႃး လႅတ်ႇၽွင်ႇလူမ်းၽွင်ႇမႃး ၵွႆးၵွႆးၵဝ်ႇသဝ်းဝဝ်းမွင်ၵႂႃႇ ၵမ်းပေႃးယဝ်ႉၼႆႉ ၵွႆးၵွႆးလူႉၵႂႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ဝႃႈတူၼ်ႈမႆႉတူၼ်ႈတွၵ်ႇ ဝႃႈၼမ်ႉလိၼ်ႁိၼ်ၽႃ မိူၼ်တူၼ်ႈမႆႉၼႆႉ ႁဝ်းဝႃႈ မၼ်းတေယူႇလႆႈမွၵ်ႈၵႃႈႁိုဝ်။ မၢင်တူၼ်ႈၵေႃႈ 40-50 မၢင်တူၼ်ႈၵေႃႈ ပၢၵ်ႇပီ။ ၵူၺ်းၵႃႈ မိူဝ်ႈမၼ်းၵိူတ်ႇၶိုၼ်ႈမႃး လဵၵ်ႉလဵၵ်ႉၼၼ်ႉၼႃႇ ၵွႆးၵွႆးယႂ်ႇၶိုၼ်ႈ ယႂ်ႇၶိုၼ်ႈ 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 ပေႃးမၼ်းယႂ်ႇသုတ်း ပၵ်းသုတ်းပိူင်မၼ်းယဝ်ႉၼႆၵေႃႈ မၼ်းထိုင်ၶိင်ႇၶၢဝ်းယၢမ်း ဢၼ်ယၢမ်းမၼ်းလူဝ်ႇသုတ်းယဝ်ႉၼႆၵေႃႈ မူတ်ႉပူၵ်းမွင်မႅင်းမၼ်း ၽူဝ်ႉမၼ်းပင်းမႃး ပဵၼ်လွၼ်ႉပဵၼ်ၵႅၼ်ႇၸိူဝ်းၼၼ်ႉ ယူႇၵေႃႈ ၵူၼ်ႇပႅတ်ႈၼႆသင် ၵူၼ်ႇမိူၼ်ၼင်ႇ တၢမ်သၽႃႇဝႁႃႉ ၼၼ်ႉၵေႃႈ ပိူၼ်ႈမႃးတတ်းႁႂ်ႈၵူၼ်ႇႁႃႉၼႆၵေႃႈ မၼ်းၵေႃႈမီးလွင်ႈဢၵျွင်းဢၵျူဝ်းမူတ်းသဵင်ႈသဵင်ႈၼၼ်ႉၵေႃႈ ၵူၺ်းၵႃႈ မၼ်းတိုၼ်းပူၼ်ႉလိူဝ်သေ လွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ ၼႂ်းသၸ်ႉၸရႃႇ တင်းမူတ်းတင်းသဵင်ႈၵေႃႈ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ ၼႂ်းဢပႄႇသီႇၽုမ်ႇမိၼႆႉၵေႃႈ မၼ်းၵေႃႈမိူၼ်ၼၼ်ၼႃႇ ၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ မိူင်းၶူင်းၵၢင်ႁဝ်းၵေႃႈမိူၼ်ၼၼ်ၼႃႇ ၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ မိူင်းၽီႁူဝ်ၶူဝ်းၼႆႉၵေႃႈမိူၼ်ၼၼ်ၼႃႇ ၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ မိူင်းသၢင်ၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ ဢၼ်တီႈဢၼ်ဢမ်ႇၵိူတ်ႇ ဢမ်ႇတင်ႈ ဢမ်ႇလူႉၼၼ်ႉၼႆႉ မီးတီႈလႂ်ၼႆ ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ ဢမ်ႇမီးဢၼတ်ႉတ။ ၼိပ်ႉပၢၼ်ႇၼႆႉပဵၼ်ၼိၸ်ႉၸ၊ ၼိပ်ႉပၢၼ်ႇၼႆႉပဵၼ်သၼ်ႇတိသုၶ၊ ၼိပ်ႉပၢၼ်ႇၼႆႉပဵၼ်ဢမတထၢတ်ႈ။ ပေႃးဝႃႈပႆႇႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႆၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇသဵင်ႈသဵင်ႈဢႃႈ။ ပေႃးမိူဝ်ႈလႂ်ႁဝ်းယွမ်းႁပ်ႉမၼ်းလႆႈၼႆၵေႃႈ မၼ်းၸင်ႇလႆႈမေႃပူၼ်ႉမၼ်းလႆႈ။ ၵွပ်ႈဢၼ်ႁဝ်းဢမ်ႇပူၼ်ႉၼႆႉ ႁဝ်းဢမ်ႇယွမ်းႁပ်ႉ မၼ်းလႆႈဢမ်ႇပူၼ်ႉၼႃႇ တီႈတႄႉမၼ်း။ ႁႂ်ႈႁဝ်းပေႃးႁႃ ႁၼ်ထိုင်ပဵၼ်ဢၼတ်ႉတၼၼ်ႉၼႃႇ။ ႁဝ်းတေဝႃႈလွင်ႈထမ်းၼႆၵေႃႈ တူၺ်းထမ်း ႁၼ်ၼႂ်းထမ်း ပေႃးတေဢဝ်ႁူဝ်ၸူႉႁူဝ်မူတ်းမူတ်းသဵင်ႈသဵင်ႈ တီႈယဝ်ႉယဝ်ႉ ထမ်းမၼ်းဝႃႈၼၼ် သမ်ႉပဵၼ်ဢၼ်လႂ်လႃႇ။ တူၺ်းထမ်း ႁႂ်ႈပေႃးႁၼ်ၼႂ်းထမ်း ထမ်းမီးၵေႃႈႁၼ်ၼႆႉ မၼ်းမႃးယဝ်ႉတီႈၼႆႈ။ ထမ်းၸႂ်ၵေႃႈႁူႉၼႆႉ မၼ်းမီးဢၼ်ႁၼ်လႄႈဢၼ်ႁူႉၵေႃႈၼႆႉ။ ထမ်းမီးႁၼ်ႁၼ်သင်ႁၼ်ၸဵပ်း၊ ထမ်းၸႂ်ႁူႉႁူႉသင်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်သင်ႁၼ်တုၵ်ႉၶ၊ ထမ်းၸႂ်ႁူႉႁူႉသင်ႁူႉဝႃႈတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်သင်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယၢပ်ႇပဵၼ်လူႉ။ ထမ်းၸႂ်ႁူႉႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယၢပ်ႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉမၼ်းႁူႉၸူးႁူဝ်မၼ်းမူတ်းသဵင်ႈသဵင်ႈဢႃႈ။ ပေႃးဢဝ်ႁူဝ်ငၢႆႈငၢႆႈမၼ်းဝႃႈ ၼမ်ၼႆၵေႃႈ မၼ်းလဵၼ်ႈလႄႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ႁႃႁႂ်ႈမၼ်းႁၼ်ဢၼတ်ႉတၼႂ်းတူဝ်ၼႆႉ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၼႂ်းၸႂ်ၼႆႉ မၼ်းၶႂ်ႈမီးၵိုၵ်းၵေႃႈယဝ်ႉဢႃႈ။ ႁႃႁႂ်ႈမၼ်းႁၼ်ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ် မၼ်းၶႂ်ႈၸဵပ်း ၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈႁွၼ်ႉ ၶႂ်ႈၵႅၼ်ႇ ၵိုၵ်းၵေႃႈယဝ်ႉဢႃႈ။ တူၺ်းႁိုင်ပေႃးႁၼ် ႁိုင်ပေႃးသွၵ်ႈႁႃႁၼ်ၼႆ ႁိုင်ပဵၼ်ဢၼတ်ႉတ။ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ တီႈႁူႉၸူးႁူဝ်မၼ်းသဵင်ႈသဵင်ႈၼၼ်ႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။